ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 5 လိူၼ် 3 ပီ 2025၊ လိူၼ် 4 ၶိုၼ်ႈမႃး ဝႃႈလႆႈယူႇ 7 ၶမ်ႈ ၼႂ်းၶၢဝ်းယၢမ်း လၢႆးၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ 8 မူင်းတေႃႇထိုင် 10 မူင်း ၼႂ်းပၢင်တြႃး ဢၼတ်ႉတဝိပတ်ႉသၼႃႇ ဝတ်ႉပႃႇ ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ ၼႃႇ။ ယွၼ်ႉပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁဝ်းၵေႃႈတေလႆႈသပ်းလႅင်း လၢႆးၵျၢင်ႉတိုဝ်းၵမ် လၢႆးဝႆႉဝၢင်းၸႂ် လၢႆးၵၢၼ်ပွႆႇဝၢင်း တီႈဢၼ်မၼ်းပဵၼ်ၵွင်ၼၵ်းလူင် တီႈဢၼ်ႁဝ်းပႅၵ်ႇမႃးၼႂ်း သင်ႇသႃႇရႃႇဝူဝ်ႇတုၵ်ႉၶၶၢၼ်ၸႂ် တင်ႈတႄႇဢၼ်ႁဝ်းၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ တင်ႈတႄႇယူႇၼႂ်းတွင်ႉ ဢွၵ်ႇမႃး မိူဝ်ႈပႆႇၸၢင်ႈၶွမ်ႈ မိူဝ်ႈယူႇၼႂ်းတွင်ႉၵေႃႈ ၶၢဝ်းတၢင်း 8 လိူၼ် 9 လိူၼ် ၼႆႉ ႁွင်ႉဝႃႈ တင်ႈတႄႇႁဝ်းမႃးၵိူတ်ႇၵေႃႈ မၼ်းပေႃးပႅၵ်ႇၵွင်တုၵ်ႉၶမႃး တင်ႈတႄႇမိူဝ်ႈယူႇၼႂ်းတွင်ႉ။ ၵူၼ်းယူႇတၢင်းၼႂ်းမၼ်းတႄႉၵေႃႈ ႁႃတီႈဝႃႈဢမ်ႇမီး တၢင်းတုၵ်ႉၶၼၼ်ႉ ဢၼ်ၵူၼ်းပႅၵ်ႇမၼ်းၵေႃႈ တုၵ်ႉၶၼင်ႇၵဝ်ႇ။ ဢမ်ႇၸႂ်ႈဝၼ်းသွင်ဝၼ်း မၼ်းၸႂ်ႉၶၢဝ်းယၢမ်းဢၢၼ်ႇႁူဝ်လိူၼ်ႁူဝ်ပီမၼ်းၼႃႇ။ ပေႃးပိူဝ်ႈၼၼ် ပေႃးမႃးဝူၼ်ႉထတ်းသၢင်တူၺ်း မိူဝ်ႈႁဝ်းယူႇၼႂ်းတွင်ႉလႄႈ မိူဝ်ႈႁဝ်းမႃးၼင်ႈတြႃးမိူဝ်ႈလဵဝ်ၼၼ်ႉ ပိူင်ၽႃႉလႄႈလိၼ်ၼႃႇ။ ပေႃးဝႃႈယူႇၼႂ်းတွင်ႉ ၶၢဝ်းတၢင်း 8 လိူၼ် 9 လိူၼ်ၼႆႉ ယင်းယူႇလႆႈယူႇ။ ဢမ်ႇၸၢင်ႈၸုၵ်းၸၢင်ႈပႆ ဢမ်ႇၸၢင်ႈယဵတ်ႇၸၢင်ႈၵႂႃႇ ၵေႃႈတႄႉၼွၼ်းၶူတ်ႉၶူၺ်ႇဝႆႉၼႂ်းတွင်ႉ ၶၢဝ်းတၢင်း 8 လိူၼ် 9 လိူၼ် လုမ်းလုမ်းၼႆႉ။ ၼႆႉ ၽြႃးပဵၼ်ၸဝ်ႈဝႃႈ ၼႂ်းထမ်ႇမသဵတ်ႈၸႃႇၼၼ်ႉ ၸႃႇတိတုၵ်ႉၶႃႇ ၵိူတ်ႇမႃးတႄႇပတိသၼ်ႇထိ ၼႂ်းတွင်ႉမႄႈၼႆႉၵေႃႈ ပဵၼ်တုၵ်ႉၶ။ ၸရႃႇတုၵ်ႉၶႃႇ တင်ႈတႄႇဢၼ်ႁဝ်းၵိူတ်ႇဢွၵ်ႇမႃးယဝ်ႉၼႆႉၵေႃႈ ဢမ်ႇပႆႇၸၢင်ႈၶွမ်ႈ ဢမ်ႇပႆႇၸၢင်ႈၵၢၼ်း ဢမ်ႇပႆႇၸၢင်ႈပႆ ဢမ်ႇပႆႇၸၢင်ႈမေႃဢုပ်ႇမေႃလၢတ်ႈသင်တိူဝ်ႉ။ လိူဝ်သေ တွင်ႉမႆႈၶႂ်ႈယၢၵ်ႇၼူမ်း ပေႃးၵိၼ်ယဝ်ႉလူဝ်ႇယဵဝ်ႈၶီႈ ဢမ်ႇၸၢင်ႈၸဵတ်ႉၸၢင်ႈထူဝ်းႁင်းၵူၺ်းလႄႈ မၼ်းယူႇယၢပ်ႇ။ ပေႃးပိူဝ်ႈၼၼ်လႄႈ တင်ႈတႄႇဝၼ်းၼိုင်ႈ တေႃႇထိုင် 10 ဝၼ်း၊ 1 လိူၼ် တေႃႇထိုင် 10 လိူၼ်ၵႂႃႇ ယႂ်ႇမႃးၵႃႈသုင်မႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းယဝ်ႉၼႆႉ ၵႃႈၸူဝ်ႈတီႈၶွမ်ႈ ၵႃႈၸူဝ်ႈတီႈၵၢၼ်း ၵႃႈၸူဝ်ႈတီႈပႆ ၵႃႈၸူဝ်ႈတီႈဢုပ်ႇ ၵႃႈၸူဝ်ႈတီႈၶိုၼ်ႈမႃးပဵၼ်ဝၢဝ်ႇပဵၼ်သၢဝ် ၵႃႈၸူဝ်ႈတီႈတႄႇၼႃႈႁေႃတေႃႇႁိူၼ်း ယႂ်ႇမႃးပေႃးပဵၼ်တၢၼ်ႇၼႆႉ ၵေႃႈဢမ်ႇငၢႆႈငၢႆႈ။ ၶၼ်ႇထႃႇၼႆႉ ပႅၵ်ႇမႃး တင်ႈတႄႇဢဝ်ၼႂ်းတွင်ႉ တင်ႈတႄႇၶွမ်ႈ တင်ႈတႄႇၵၢၼ်း တင်ႈတႄႇၽိုၵ်းပႆၽိုၵ်းဢုပ်ႇ ထိုင်ပဵၼ်ဝၢဝ်ႇပဵၼ်သၢဝ် တႄႇၼႃႈႁေႃတေႃႇႁိူၼ်း ဢႃႇယုဢသၢၵ်ႈထဝ်ႈၵႄႇမႃးၼႆႉၵေႃႈ လွင်ႈၵႂႃႇလွင်ႈပႆလွင်ႈမႃးၵေႃႈ ပဵၼ်ဢၼ်ယၢပ်ႇဢၼ်ၽိုတ်ႇ။ သွင်ၶႃဢမ်ႇပေႉလႄႈ ဢဝ်သၢမ်ၶႃ၊ သၢမ်ၶႃဢမ်ႇပေႉလႄႈ ဢဝ်သီႇၶႃ၊ သီႇၶႃဢမ်ႇပေႉလႄႈ ဢဝ်ႁူၵ်းၶႃ၊ ႁဵတ်းၵေႃႈ ႁႂ်ႈမႃးၼွၼ်းငၢႆၶိုၼ်းၼႃႇ။ ၼႆႉ ၵွင်ၶၼ်ႇထႃႇ ၵွင်တုၵ်ႉၶလူင်ၼႆႉ မၼ်း လီၶႂ်ႈလႆႈ လီၶႂ်ႈဢဝ်တီႈလႂ်မၼ်းၼႆၼႃႇ။ ၸင်ႇဝႃႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းသဝိၵတြႃးၼႆႉ မၼ်းယူႇၸမ်ႁိမ်းႁွမ်းႁဝ်း ႁဝ်းတူၺ်းၵေႃႈႁၼ်ၵမ်းလဵဝ်ဢႃႈ။ ပေႃးဢမ်ႇပဵၼ်ၼၼ်ၼႆၸိုင် ပေႃးႁဝ်းတၢႆၵႂႃႇယဝ်ႉၼႆၵေႃႈ တူၵ်း ၵူၼ်းဢၼ်ယၢမ်ႈႁဵတ်းတၢင်းလီပွၵ်ႈၼၼ်ႉ ယၢမ်ႈႁဵတ်းၵုသူဝ်ႇဢိတ်းပွၵ်ႈ ယူႇၸရိူဝ်ႈၸရႃႇ ယူႇၵႃႈဝႃႈၵႃႈပဵၼ် ၵၢၼ်လီၵုသူဝ်ႇ ၵၢၼ်ၵုသူဝ်ႇဢၵုသူဝ်ႇ ပဵၼ်ႁိုဝ်ၵေႃႈ ဢမ်ႇႁူႉ ဢမ်ႇႁဵတ်း ဢမ်ႇဝႄႈ ဢမ်ႇဢဝ်ၵၢၼ်တၢင်းလီ ၸိူင်ႉၼႆ ပေႃးတၢႆၵႂႃႇၼႆၵေႃႈ တူၵ်းၼႃးလၢႆးၵမ်းလဵဝ်ၼႃႇ။ ပေႃးထိုင်တီႈတူၵ်းၼႃးလၢႆးမႃးယဝ်ႉ ၽီမရၼ ၽီမၼၢတ်ႈမရၼၼၼ်ႉ ထၢမ်ဝႃႈ ပၼ်ဢူဝ်းၵၢတ်ႇၼၼ်ႉၼႃႇ မၼ်းၵေႃႈဢမ်ႇၵိုင်ႉၵၢင်ႉ ဢဝ်ၵႂႃႇတူၵ်းၼႃးလၢႆးၼင်ႇၵဝ်ႇ။ မၼ်းပၼ်ဢူဝ်းၵၢတ်ႇ ပၼ်တိုဝ်ႉတၢင်းဝႃႈ မိူဝ်ႈဢၼ် မိူဝ်ႈတႃႇယူႇၼႂ်းမိူင်းၶူင်းၵၢင်ၼႆႉ ၸွင်ႇႁၼ်ယူႇႁႃႉ ၵူၼ်းၵိူတ်ႇၼၼ်ႉ ႁၼ်ယူႇ။ ၵိူတ်ႇၼႆႉ မၼ်းယၢပ်ႇပေႃးၵႃႈႁိုဝ် ယူႇၼႂ်းၶၢဝ်းတၢင်းၼႂ်းတွင်ႉမႄႈ ၶၢဝ်းတၢင်း 8 လိူၼ် 9 လိူၼ်ၼႆႉ ၵူၼ်းဢုမ်ႈၵေႃႈယၢပ်ႇ ၵူၼ်းယူႇၼႂ်းတွင်ႉ ႁႃတီႈဝႃႈဢမ်ႇမီး ဢမ်ႇၵိူတ်ႇလႆႈ သင်ႇဝေႇၵလႃႇ။ ၵၢၼ်ဢၼ်ႁဝ်းလႆႈမႃးၵိူတ်ႇၼိုင်ႈပွၵ်ႈၼႆႉ ဢမ်ႇငၢႆႈငၢႆႈ ဢမ်ႇၶုၵ်းၸႂ်လႆႈၶႃႈၼႆဝႃႈ။ ၵေႃႈၼႆႁႃႉ ၵူၼ်းထဝ်ႈလူး ၸွင်ႇယၢမ်ႈႁၼ်ၼႆဝႃႈ ႁၼ်ယူႇ။ ၵူၼ်းထဝ်ႈၼႆႉ ပဵၼ်ႁိုဝ်ဝႆႉလႃႇ ပေႃးမၼ်းထဝ်ႈမႃး လိူဝ်လိူဝ်ႁႅင်းႁႅင်းၼႃႇၼၼ်ႉ မီးတႃၵေႃႈမူဝ်းဢေႃႈ မီးႁူၵေႃႈၼူၵ်ႇဢေႃႈ မီးၶဵဝ်ႈၵေႃႈဝၢင်ႈဢေႃႈ တေၵဵဝ်ႇသင်ၵိၼ်သင်ဝႆးဝႆး မိူၼ်ပိူၼ်ႈၵေႃႈဢမ်ႇလႆႈ ပိူၼ်ႈလၢတ်ႈသင်ၵေႃႈဢမ်ႇယိၼ်းငၢႆႈငၢႆႈ။ တူၺ်းၵူၼ်းၵေႃႈ တူၺ်းၵႆၵႆၵေႃႈဢမ်ႇႁၼ် ပေႃးဢမ်ႇတူၺ်းၸမ်ၸမ် ၼႆႉၵေႃႈ ႁႂ်ႈမႃးသႂ်ႇဝႅၼ်ႇတႃၵွၼ်ႇ ၸင်ႇတေႁၼ်။ ပေႃးထဝ်ႈပေႃးၵႄႇမႃးၵေႃႈ ဢၼ်လႂ်ၵေႃႈ ပိူင်ႈၵႂႃႇသဵင်ႈ၊ မီးႁူၵေႃႈ ၵွႆႈၼူၵ်ႇမႃး၊ မီးတႃၵေႃႈ ၵွႆႈမူဝ်းမႃး၊ မီးၼိူဝ်ႉမီးၼင်ၵေႃႈ ၵွႆႈႁဵဝ်ႇမႃး၊ မီးၶဵဝ်ႈၵေႃႈ ၵွႆႈဝၢင်ႈမႃး။ ၵႂႃႇၵေႃႈယၢပ်ႇ မႃးၵေႃႈယၢပ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး ၸွင်ႇႁၼ် ၵူၼ်းထဝ်ႈဢၼ်ဝႃႈၼၼ်ႉ ႁၼ်ဢေႃႈ။ မိူဝ်ႈႁၼ်ၸိူင်ႉၼၼ်ၼႆႉ ဢမ်ႇႁူႉဝႃႈ ဢမ်ႇၶုၵ်းၸႂ်လႆႈဢႃႈ၊ ၵၢၼ်တီႈႁဵတ်းတၢင်းလီၼႆႉ ဢမ်ႇၶုၵ်းၸႂ်လႆႈဝႃႈ။ ၵူၼ်းပဵၼ်ႁူႉ ၸွင်ႇႁူႉၸၵ်း ႁူႉၸၵ်းဢေႃႈ။ ၵူၼ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ်ၼၼ်ႉၼႃႇ ပေႃးၵႂႃႇသႄႉၶၢၼ်း ၵႂႃႇသႄႉယုင်ႇၼႆ ႁၼ်ၸွတ်ႇႁၼ်ၸေးလူး။ ၵမ်းလႆႈၽွၵ်ႈၶေႃး ၵမ်းလႆႈၽွၵ်ႈတွင်ႉ ၵမ်းလႆႈၽွၵ်ႈဢႅဝ် ၸိူင်ႉၼၼ်ၼႃႇ၊ ၵမ်းလႆႈၽႃႇမိုဝ်းၽႃႇၶႃ ၸိူင်ႉၼၼ် ဢၼ်ၸႃႉပဵၼ်သီးသူဝ်ႇ ပဵၼ်ယဵဝ်ႈဝၢၼ် ပဵၼ်လိူတ်ႈသုင် ပဵၼ်ၵႅၼ်ႇသိူဝ်ႇ ၸိူင်ႉၼႆ ႁဝ်းၵေႃႈႁၼ်ၼမ်ၼႃႇ။ ၵူၼ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆႉ ႁၼ်ၼႃႇ ႁၼ်ယူႇဢႃႈ။ ႁၼ်ယူႇၼႆ ၵဝ်ၵေႃႈတေပဵၼ်ၸိူင်ႉၼႆၼႆ ဢမ်ႇၶုၵ်းၸႂ်လႆႈႁဵတ်းဢႃႈ ၵၢၼ်တၢင်းလီၵုသူဝ်ႇ ဢၼ်ဝႃႈၼၼ်ႉ ဢမ်ႇတၼ်းၶုၵ်းၸႂ်လႆႈဝႃႈ။ ၵူၼ်းတၢႆလူး ၸွင်ႇႁၼ်ဝႃႈ ႁၼ်ယူႇ။ မၼ်းတၢႆငၢႆႈငၢႆႈ တၢႆယၢပ်ႇယၢပ်ႇႁႃႉၼႃႇ။ ၵေႃႈလႆႈဝႃႈ တၢႆယၢပ်ႇယၢပ်ႇၶႃႈဢေႃႈၼႃႇ။ ၵႃႈၸူင်ႇတေတၢႆၼႆႉ ဢမ်ႇငၢႆႈငၢႆႈ။ ပဵၼ်ၼမ်ႉႁူၼမ်ႉတႃ ပေႃးႁွင်ႉပေႃးသၼ်ႇ ပေႃးဢူၼ်ႈဢေႃ ဢူၼ်ႈမေႃးၵႂႃႇ တင်းဝၢၼ်ႈတင်းၶူင်ႇ ဝႆႉပေႃးလႆႈယိၼ်းမူတ်း။ ဢၼ်မၼ်းတုၵ်ႉၶဝေႇတၼႃႇ ၶၢၼ်ၸႂ်လူင်ၼၼ်ႉ ဢမ်ႇႁၼ်ၼႃႇ ႁၼ်ယူႇ၊ ဢမ်ႇၵိူတ်ႇလႃႉ သင်ႇဝေႇၵ ဢမ်ႇၶုၵ်းၸႂ်လႆႈဝႃႈ။ ၵၢၼ်တၢင်းလီ တေႁဵတ်းၵေႃႈ ဢမ်ႇၶုၵ်းၸႂ်လႆႈဝႃႈ။ မၼ်းၵေႃႈတူၺ်းၵႂႃႇၸိူင်ႉၼၼ် ၵူၼ်းႁဝ်းၵႆႉမီးလူးၼၼ်ႉ။ ဢၼ်ၵူၼ်း တႃႇဢၼ်ႁဝ်းတေႁႂ်ႈၵိူတ်ႇသင်ႇဝေႇၵၼႆႉ မၼ်းဢမ်ႇပေႃးမီးၼႃႇ ၵူၼ်းၵိူတ်ႇၼႆႉ။ တင်ႈတႄႇဢၼ်ႁဝ်းၵိူတ်ႇမႃးၼႆႉ ယင်းမုင်ႈမွင်း ၶႂ်ႈလႆႈလုၵ်ႈလႆႈလၢၼ်ၼေႃႈ။ မိူဝ်ႈလႂ်မၼ်းတေၵိူတ်ႇမႃးၼႆႉ မၼ်းယင်းပႆႇၵိူတ်ႇ ႁဝ်းပေႃးတၢင်ႇသႂ်ႇၸိုဝ်ႈမၼ်းၼၼ်ႉၼႃႇ၊ တေသႂ်ႇၸိုဝ်ႈသင်လီၼႆၼၼ်ႉၼႃႇ၊ ၸိုဝ်ႈဢၼ်လႂ်မၼ်းတေႁၢင်ႈလီႁၢင်ႈငၢမ်းၼၼ်ႉ ႁဝ်းပေႃးဢဝ်မႃးသႂ်ႇပၼ်မၼ်းၼၼ်ႉၼႃႇ၊ ပေႃးလိူၵ်ႈဝႆႉၼၼ်ႉၼႃႇ၊ ႁဝ်းပေႃးႁူမ်ၸူမ်းတႃႇတေႁပ်ႉတွၼ်ႈမၼ်းၼၼ်ႉၼႃႇ၊ တႃႇႁဝ်းတေမီးမၢၵ်ႇတႃသင်ႇဝေႇၵတြႃးဝႃႈ ဢေႃႈ ၵၢၼ်ၵိူတ်ႇၼႆႉ တုၵ်ႉၶပေႃးတၢၼ်ႇၼႆႉၼေႃႈ ၼႆ ပေႃးသူမီးဢႃႈ။ တႄႇဝႃႈ ပိူၼ်ႈႁဵတ်းဝၼ်းၵိူတ်ႇၼၼ်ႉ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ ဢၼ်ဝႃႈၼၼ်ႉ ၵိူတ်ႇၼႆႉပဵၼ်တုၵ်ႉၶ မၼ်းဢမ်ႇႁူႉလူး။ တီႈတႄႉ မၼ်းပဵၼ်တူဝ်သင်ႇဝေႇၵတြႃး ၼင်ႇၵဝ်ႇဝႃႈၼၼ်ႉ ၵၢၼ်ၵိူတ်ႇမႃးၼႂ်းတွင်ႉၵေႃႈ ပေႃးႁဝ်းမေႃဢဝ်ၵေႃႈ ပဵၼ်တြႃးဝႃႈ၊ ပေႃးဢမ်ႇမေႃဢဝ် သမ်ႉၸူမ်းၼၼ်ႉၼႃႇ။ မိူဝ်ႈလႂ်တေထိုင်ဝၼ်းၵိူတ်ႇ တေလႆႈႁဵတ်းဝၼ်းၵိူတ်ႇၼၼ်ႉၼႃႇ သမ်ႉႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ။ ပေႃးႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၵေႃႈ ပွင်ႇဝႃႈ ႁူမ်ၸူမ်းႁပ်ႉတွၼ်ႈဝၼ်းတၢႆၼင်ႇၵဝ်ႇဢႃႈ။ ၵေႃႈၼႆ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉ ၸွင်ႇႁၼ် ပေႃးပိူၼ်ႈႁဵတ်းတၢင်းလီၵေႃႈ ပိူၼ်ႈလႆႈလီတႄႉ၊ ပေႃးပဵၼ်ၵူၼ်းလီၵေႃႈ ပိူၼ်ႈၵေႃႈပၼ်ႁႅင်း။ ၵူၼ်းၵေႃႉလႂ်မၼ်းပဵၼ်ၵူၼ်းလီ မီးသိၼ်မီးထမ်း ပဵၼ်ၵူၼ်းလီၼႆၵေႃႈ လႆႈၽွၼ်းလီတႄႉ၊ ဢမ်ႇႁဵတ်းႁၢႆႉ ဢမ်ႇႁဵတ်းၶၢတ်ႇသင်ပိူၼ်ႈ၊ ၵုမ်ႇၵႃႈၸွႆႈလိူဝ်ပိူၼ်ႈ ၸွႆႈထႅမ်ပိူၼ်ႈ၊ ပေႃးပဵၼ်ၵူၼ်းလီၵေႃႈ ႁၼ်လီတႄႉ၊ လွင်ႈႁၼ် ႁၼ်ယူႇ။ ၵူၺ်းၵႃႈ ဢမ်ႇၶုၵ်းၸႂ်လႆႈႁဵတ်းဝႃႈ။ ပေႃးႁဵတ်းလွင်ႈႁၢႆႉ လွင်ႈမိူၵ်ႈ လွင်ႈဢမ်ႇလီၼၼ်ႉၼေႃႈ ၸွင်ႇႁၼ်။ ၼိုင်ႈ ဢဝ်တူဝ်ၸႂ်ပိူၼ်ႈတၢႆလႄႈသင်၊ လၵ်ႉဢဝ်ၶူဝ်းၶွင်ပိူၼ်ႈလႄႈသင်၊ ၵူတ်ႉၽူဝ်ၵူတ်ႉမေးပိူၼ်ႈလႄႈသင်၊ ဝႃႈၵႂၢမ်းပႅတ်ႉၵႂၢမ်းလႅၼ်လႄႈသင်၊ ၵိၼ်လဝ်ႈမဝ်းယႃႈလႄႈသင်၊ ပေႃးႁဵတ်းၸိူင်ႉၼႆၼႆႉ ၸွင်ႇတေမီးဢပျတ်ႈတၢင်းၽိတ်းၼႆႉ။ ပေႃးႁဝ်းၵႂႃႇႁႅမ်ပူႁႅမ်ၵၢႆးပိူၼ်ႈသင် ပိူၼ်ႈမႆႁဝ်းဢႃႈ။ ပေႃးႁဝ်းၵႂႃႇႁႅမ်ၵူၼ်းၵေႃႈ ပိူၼ်ႈတေဢဝ်ႁဝ်းတူၵ်းထွင်ႇဢႃႈ။ ပေႃးမၢင်ဝၢၼ်ႈမၢင်မိူင်း ပိူၼ်ႈသမ်ႉႁႅမ်ႁဝ်းၶိုၼ်းၼၼ်ႉၼႃႇ။ ပေႃးႁႅမ်ပိူၼ်ႈၵေႃႈ ပိူၼ်ႈႁႅမ်ႁဝ်းဢႃႈ။ ဢတိတ်ႉတတႃႇၼ ၵႂႃႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢိတ်းဢိတ်းဢေႃႈဢေႃႈ ဢီႈဢီႈတႄႉၵေႃႈ ပေႃးၵႃႈႁိုဝ် ပေႃးႁဵတ်းၵႂႃႇႁဵတ်းမႃး လၵ်ႉၼမ်ပဵၼ်ၼမ်မႃးၼႆၵေႃႈ ပိူၼ်ႈတေမတ်ႉတေတီႉႁဝ်းၵႂႃႇတူၵ်းၶွၵ်ႈဢႃႈ။ ဢၼ်ပိူၼ်ႈၵူၼ်းပိူၼ်ႈလၵ်ႉပိူၼ်ႈလိူတ်ႈ ႁႃလၵ်ႉဝၢၼ်ႈၼႆႉဝၢၼ်ႈၼႃႇ ႁႃလၵ်ႉၶူဝ်းလဵင်း ႁႃလၵ်ႉ ဢၼ်မၼ်းမီးၵႃႈမီးၶၼ် ပူၼ်ႉတီႈပူၼ်ႉတၢင်းၼႃႇ ၸိူဝ်းၼႆႉ ပေႃးပိူၼ်ႈႁူႉမႃးၼႆ မၼ်းသၢႆတႅၼ်းလႆႈၶိုၼ်းၼႆၵေႃႈ လႆႈယၢပ်ႇတူဝ်မၼ်းၵႂႃႇ တူၵ်းၶွၵ်ႈတူၵ်းၶုၵ်း ယႃႉၵဝ်းၽူဝ်ၵဝ်းမေးပိူၼ်ႈၵေႃႈ မိူၼ်ၼၼ်ၼင်ႇၵဝ်ႇ။ ပိူၼ်ႈမႆလႄႈသင် ပေႃးၵႆႉယႃႉၼႃႇလႃးလႃးၼႆၵေႃႈ ၸၢင်ႈယႃႉဢပျတ်ႈတၢင်းၽိတ်း ပိူၼ်ႈၸၢင်ႈဢဝ်တၢႆႁႃႉ ပိူၼ်ႈၸၢင်ႈဢဝ် ၶုၼ်မိူင်း ပိူၼ်ႈၸၢင်ႈဢဝ်ၵႂႃႇတိတ်းၶွၵ်ႈ တိတ်းၶုၵ်းႁႃႉ ၸိူဝ်းၼႆႉ။ ၵေႃႈၼႆ ပေႃးပဵၼ်ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵႃႈပၢၼ်မုသႃႇဝႃႇတ လၢတ်ႈၵမ်းပႅတ်ႉၵမ်းလႅၼ်ၼႃႇ မၼ်းၸႂ်ၵၼ်ပႅတ်ႉၵၼ် လဵၼ်ႈလဵၼ်ႈယူဝ်းယူဝ်းဢႃႉ မိူဝ်ႈလဵဝ်ၼႆႉ။ ဝႃႈလဵၼ်ႈဝႃႈလေႃႈ မၼ်းၸႂ် မၼ်းပႅတ်ႉလႅၼ်ၵၼ် ပေႃးလူႉပေႃးသုမ်း ဢၢၼ်ႇႁူဝ်လၢၼ်ႉႁူဝ် သိပ်းသိပ်းလၢၼ်ႉ ဢၢၼ်ႇႁူဝ်ပၢၵ်ႇပၢၵ်ႇလၢၼ်ႉ ႁဵင်ႁဵင်လၢၼ်ႉ မၼ်းၼၼ်ႉၼႃႇ မၼ်းပႅတ်ႉၵၼ် ၵႃႈပၢၼ်ၽွင်းယၢမ်းလဵဝ်ၼႆႉ။ ပေႃးပိူၼ်ႈယၢပ်ႇလႆႈၵေႃႈ မီးငိုၼ်းၶမ်းၵေႃႈ ပိူၼ်ႈတဵင်းဢဝ်သဵင်ႈသဵင်ႈ။ ပေႃးပဵၼ်တၢင်ႇမိူင်းတႄႉၼႆၵေႃႈ ပေႃးၶဝ် မၢင်ၵေႃႉၼႆႉ လႆႈလူႉလႆႈသုမ်းၼႆႉ ပေႃးလႆႈႁႅမ်တူဝ်တၢႆယွၼ်ႉမၼ်းၼႃႇ မီးငိုၼ်းဢဝ် ပိူၼ်ႈပႅတ်ႉၵႂႃႇမူတ်းဢဝ်။ ပေႃးပိူၼ်ႈသိုပ်ႇမႃးလႆႈ ဢၼ်ၶဝ်ၵႂႃႇပႅတ်ႉပိူၼ်ႈၸိူင်ႉၼၼ်ၵေႃႈ ပိူၼ်ႈသမ်ႉႁႅမ်ၶဝ် ၶႃႈၶဝ်တၢႆပႅတ်ႈ။ ပေႃးႁဵတ်းလွင်ႈမိူၵ်ႈလွင်ႈလီၵေႃႈ ၵိၼ်လဝ်ႈမဝ်းယႃႈ ၵႃႉလဝ်ႈၵႃႉယႃႈ ၸိူဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵိၼ်ဢိတ်းၵိၼ်ဢွၵ်း ပိူၼ်ႈႁူႉမႃးၵေႃႈ ယၢပ်ႇသႂ်ႇထွင်ႇ ပိူၼ်ႈမႆ ၸိူဝ်းၼႆႉ။ ၵူၼ်းဝၢၼ်ၵူၼ်းၶူင်ၵေႃႈ ၸင်းၼၼ်ႉၼႃႇ၊ ၵူၼ်းၵိၼ်ယႃႈ ၵိၼ်လဝ်ႈၼႆႉ မီးဢၼ်လႂ်ႁၼ်ဢၼ်လႂ်ၵေႃႈ မၼ်းလိူဝ်ၼႃႇ လၵ်ႉဢဝ်သဵင်ႈသဵင်ႈၼၼ်ႉၼႃႇ။ ပေႃးမဝ်းယဝ်ႉၵေႃႈ ဢမ်ႇႁူႉသင်ဢႃႈ၊ လူဝ်ႇလႆႈၵိၼ်ၵႂႃႇ ဢၼ်လႂ်ၶၢႆလႆႈ ပၢၵ်ႇသွင်ပၢၵ်ႇ ႁဵင်သွင်ႁဵင်ၵေႃႈ ၵႂႃႇလၵ်ႉမႃးၶၢႆဢဝ်ၵိၼ်ယႃႈၶဝ်ၼၼ်ႉ။ ယူႇၸွမ်းဝၢၼ်ႈၸွမ်းၶူင်ၵေႃႈ ပိူၼ်ႈၸိူၵ်ႈ ၵႂႃႇယူႇၸွမ်းႁူၺ်ႈၸွမ်းထိူၼ်ႇ ၸွမ်းလွႆႁင်းၵူၺ်းၼၼ်ႉၼႃႇ။ ၵူၼ်းမဵဝ်းၼႆႉၵေႃႈ မၼ်းမီးယူႇၵူႈဝၢၼ်ႈၵူႈမိူင်းဢႃႈ၊ မီးပေႃးၸွတ်ႇပေႃးၸေးမူတ်းဢႃႈ။ မၢင်ၵေႃႉသမ်ႉ မၼ်းပဵၼ်ၸိူင်ႉၼၼ်ၼႆႉ ၵႃႉၶၢႆႁိုင် ပေႃးပဵၼ်တၢင်းမၢၵ်ႈမီးမၼ်းၼၼ်ႉ ႁိုင်ပေႃးပဵၼ်သီးပွႆးယေးမၼ်းၵႂႃႇၼၼ်ႉၼႆၵေႃႈ ပေႃးပိူၼ်ႈႁူႉမႃးၼႆၵေႃႈ ပိူၼ်ႈသမ်ႉတေယၢပ်ႇတေတီႉမၼ်း ဢုၵ်ႉၸႃႇၶူဝ်းၶွင်ငိုၼ်းၶမ်း တီႈမၼ်းမီးဝႆႉၼႆၵေႃႈ ပိူၼ်ႈတေယိုတ်း ပိူၼ်ႈတေတဵင်းဢဝ်ပႅတ်ႈသဵင်ႈသဵင်ႈ။ ထိုင်ၵမ်းလိုၼ်းသုတ်းမႃးၼႆၵေႃႈ ပိူၼ်ႈတေဢဝ်သႂ်ႇၶွၵ်ႈၵႂႃႇ။ မၢင်ၵေႃႉၵေႃႈ ဢၢၼ်ႇႁူဝ် 10 ပီ 20 ပီ၊ မၢင်ၵေႃႉၵေႃႈ ပေႃးတေႃႇၸူဝ်ႈသုတ်းပၢၼ်သေ ၸိူင်ႉၼႆၵေႃႈ ၸၢင်ႈမီး။ ဢၼ်ၼႆႉ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆႉ ၸွင်ႇႁၼ်တႂ်ႈတႃၼႆႉ ႁၼ်ယူႇ။ တူဝ်ၸဝ်ႈၵဝ်ႇလူး ဢမ်ႇႁဵတ်းဢႃႈ ၵၢၼ်တၢင်းလီၼႆႉ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆႉ ႁၼ်ယူႇတႂ်ႈတႃ ဢမ်ႇၶုၵ်းၸႂ်လႆႈၶႃႈ ၼႆဝႃႈ။ ပေႃးပဵၼ်ၼၼ်တႄႉ မိူဝ်ႈမၼ်း မိူဝ်ႈယင်းတိုၵ်ႉယူႇၼႂ်းမိူင်းၶူင်းၵၢင်ယူႇၼႆႉ ၵဝ်ၵႂႃႇပျႃးၼႄမိူဝ်းယဝ်ႉၼႆႉ ၵဝ်ၵႂႃႇတိူၼ်းသတိမိူဝ်းယဝ်ႉဝႃႈ လွင်ႈတၢင်းၵိူတ်ႇ လွင်ႈတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆ လွင်ႈတၢင်းႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼၼ်ႉ မိူဝ်းၵေႃႈသမ်ႉၶုၵ်းၸႂ်လႆႈႁဵတ်းၵမ်းလဵဝ် ၵၢၼ်တၢင်းလီၼႆႉ ယင်းယူႇၸရိူဝ်ႇၸရႃႇၵႂႃႇ ယူႇၵႃႈဝႃႈၵႃႈပဵၼ် ဢုမ်ႇယူႇပူၼ်ႉမိုဝ်ႉပူၼ်ႉဝၼ်း ပူၼ်ႉလိူၼ်ပူၼ်ႉပီၵႂႃႇ ဢၵျူဝ်းၽွၼ်းလီၸဝ်ႈၵဝ်ႇၵေႃႈဢမ်ႇႁဵတ်း ၵိၼ်ၵိၼ်ၼွၼ်းၼွၼ်းယူႇ ၵိၼ်ၶဝ်ႈသုၵ်း ပေႃးဢမ်ႇလုၵ်ႉၸဝ်ႉၵေႃႈလုၵ်ႉလႃႈ ၼၼ်ႉၼႃႇ။ မၢင်ပွၵ်ႈၵေႃႈႁဵတ်းၵၢၼ် မၢင်ပွၵ်ႈၵေႃႈဢမ်ႇႁဵတ်းၵၢၼ် ၸိူင်ႉၼႆ ယူႇၵႂႃႇၸရိူဝ်ႇၸရႃႇ တေႃႇထိုင်ဢသၢၵ်ႈသၢႆၸႂ်ၼႆႉ ပေႃးသုတ်းသဵင်ႈၵႂႃႇ ၵၢၼ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇၵေႃႈဢမ်ႇႁဵတ်း ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼႆႉၵေႃႈဢမ်ႇဢွၼ်ႁဵတ်း ဢမ်ႇၶတ်းၸႂ်ႁဵတ်း။ ပေႃးပဵၼ်ၼၼ်ၼႆၸိုင် ပေႃႈမိူဝ်း မႄႈမိူဝ်း ပေႃႈမိူဝ်း မႄႈမိူဝ်း ပီႈမိူဝ်း ၼွင်ႉမိူဝ်း လုၵ်ႈမိူဝ်း ပူႇၵႄႇပူႇၵၢင်ႉ ၶုၼ်ဝၢၼ်ႈၶုၼ်မိူင်း ၶဝ်ဢမ်ႇႁဵတ်းပၼ်ဝႃႈ။ တူဝ်မိူဝ်းႁဵတ်းမိူဝ်းႁင်းၵူၺ်းၵူၺ်းၼႆဝႃႈ။ ဢၼ်မိူဝ်းလႆႈႁဵတ်းဝႆႉ မိူဝ်းတေလႆႈၶၢမ်ႇ။ ပေႃးပဵၼ်ၼၼ်ၵေႃႈ ၶဝ်ၵေႃႈဢဝ်ၵႂႃႇတူၵ်းၼၼ်ႉၼႃႇ။ မၼ်းႁဵတ်းသင်ၽိတ်းဝႆႉၽွင်ႈ။ ၵူၼ်းႁဝ်းၵမ်ႈၼမ်ၼႆႉ ပေႃးမၼ်းၸိူၵ်ႈႁဵတ်းၵၢၼ်လီၼႆႉ ၵၢၼ်ဢၼ်ဢမ်ႇလီၼႆႉ မၼ်းတိုၼ်းႁဵတ်းဢႃႈ။ ပေႃးဢမ်ႇႁဵတ်းဢၼ်ၼိုင်ႈၵေႃႈ တိုၼ်းႁဵတ်းဢၼ်ၼိုင်ႈဢႃႈ။ မၢင်ပွၵ်ႈႁမ်ႉ ၵၢၼ်လီၵေႃႈႁဵတ်း ၵၢၼ်ဢမ်ႇလီၵေႃႈႁဵတ်း ႁဵတ်းလေႃးလႄးၵၼ်ၵေႃႈမီး။ မၢင်ပွၵ်ႈ ႁဵတ်းၵၢၼ်လီပၢႆးၼမ်ၵူၺ်းၼႆႉ ၵူၼ်းႁဝ်းၼႂ်းလေႃးၵၼႆႉ မၼ်းဢမ်ႇမိူၼ်ၵၼ်ၼေႃႈ။ ၸိူဝ်းၼႆႉ ၽူးယဝ်ႉၵေႃႈၽူးထႅင်ႈဝႃႈ ၸူမ်ယဝ်ႉၵေႃႈၽူးဝႃႈ ၽူးယဝ်ႉသမ်ႉၸူမ်ဝႃႈ ၸူမ်ယဝ်ႉသမ်ႉၸူမ်ထႅင်ႈၼႆၵေႃႈမီးၼႃႇ ၵူၼ်းႁဝ်း။ ၵိူတ်ႇမႃးတီႈဢွင်ႈတီႈမၼ်း သၢင်ႇထုၵ်ႇမၢၼ်ႇမႅၼ်ႈသိုဝ်ႈၸႂ်ႈယဝ်ႉ မီးသိၼ်မီးထမ်းယဝ်ႉၼႆႁမ်ႉ ႁဵတ်းၵႂႃႇၸွမ်းဢၼ်မီးသိၼ်မီးထမ်းထႅင်ႈ ၸူမ်ယဝ်ႉသမ်ႉၸူမ်ထႅင်ႈဝႃႈ ၸူမ်ယဝ်ႉၵေႃႈ လွင်ႈလူင်းၵႂႃႇထႅင်ႈဝႃႈ ၸူမ်ယဝ်ႉသမ်ႉၽူးၼႆ ၵိူတ်ႇမႃးၽဝတီႈဢၼ်တဵမ်တဵမ်ထူၼ်ႈထူၼ်ႈ ဢၼ်လႂ်ၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ် မီးပေႃႈမီးမႄႈ မီးလုၵ်ႈမီးလၢင်းၵေႃႈ ဢမ်ႇမိူၼ်ၸႂ် မီးၽူဝ်မီးမေးၵေႃႈ ဢမ်ႇမိူၼ်ၸႂ် ၼၼ်ႉပွင်ႇဝႃႈ လုၵ်ႉမႃးတီႈမိုတ်ႈ ဢွၵ်ႇမႃးတီႈၸူမ်ဝႃႈ။ ၵမ်းၼႆႉ ဢေႃႈ ၵွပ်ႈပိူဝ်ႈၽဝၸၢတ်ႈပၢၼ်ၼႆႉ ႁဝ်းမႃးၵိူတ်ႇမႃးပဵၼ်ၵူၼ်းၼႆႉ မၼ်းတူၵ်းတႅမ်ႇတူၵ်းယေႃႈ၊ ဢၼ်လႂ်ၵေႃႈဢမ်ႇမိူၼ်ပိူၼ်ႈ၊ ဢၼ်လႂ်ၵေႃႈပဵၼ်ဢၼ်ယၢပ်ႇဢၼ်ၵိၼ်းၵႂႃႇ ၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈၼၼ် ၼႂ်းၸူဝ်ႈဢၼ်ႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉ ၵဝ်တေႁဵတ်းၵၢၼ်တၢင်းလီၼႆႉ ၸၢင်ႈႁဵတ်းဢၼ်လႂ်ၵေႃႈတေႁဵတ်း၊ မီးႁႅင်းၵေႃႈတေဢဝ်ႁႅင်းႁဵတ်း၊ မီးႁႅင်းၵေႃႈတေဢဝ်သူပ်းလၢတ်ႈ၊ သူပ်းဢမ်ႇၸၢင်ႈလၢတ်ႈလႄႈၵေႃႈ တေဢဝ်ႁူမ်ၸူမ်းၸွမ်းပိူၼ်ႈ ၸိူင်ႉၼႆ။ လိူဝ်သေၼၼ်ႉ ၵၢၼ်ဝိပသ်သၼႃႇ တီႈဢၼ်မၼ်းပဵၼ်ၵၢၼ်ထွတ်ႈၵၢၼ်မျၢတ်ႈၼၼ်ႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁူႉဝႃႈ ႁႃၵူႈဝၼ်း ၵူႈဝူင်ႈၵူႈလိူၼ်ၵေႃႈ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈသေပွၵ်ႈ၊ ႁႃမႃးႁိုဝ်ၵေႃႈ ၸၢႆႇသဵင်ႈ။ ၼႂ်းၶၢဝ်းတၢင်း 10 ဝၼ်း 11 ဝၼ်းၵူၺ်းတႄႉၵေႃႈ တိူင်းမၼ်းလႃႈ။ ဢမ်ႇႁႃၵေႃႈ ဢမ်ႇဢိုပ်းၼင်ႇၵဝ်ႇ။ ၵူၼ်းဝေႇယႃႇဝၸ်ႉၸပိူၼ်ႈ ၵူၼ်းၸဝ်ႈတႃႇၼ ဢၼ်ပိူၼ်ႈလူႇၶဝ်ႈသွမ်းၽၵ်းသွမ်းၵေႃႈမီးယူႇ။ ႁဝ်းလူဝ်ႇၶတ်းၸႂ် ၵတ်းၵတ်းယဵၼ်ယဵၼ်ၼႆလႄႈ ၼင်ႈႁဵတ်းၵၢၼ်ႁဝ်းၵႂႃႇၵူၺ်း။ ႁဝ်းၵေႃႈဢမ်ႇထုၵ်ႇၼီႈၼင်ႇၵဝ်ႇ။ ဢၼ်ပိူၼ်ႈလူႇၵေႃႈ ပိူၼ်ႈ ထုၵ်ႇလူႇ ထုၵ်ႇလူႇထုၵ်ႇတၢၼ်း။ ပေႃးမိူၼ်ၸိူဝ်ႉၽၼ်းလီယဝ်ႉၼႆၵေႃႈ မၼ်းဝၢၼ်ႇၺႃးတီႈၼႃးလီၼၼ်ႉၼႃႇ။ ၵိုင်ႇထုၵ်ႇဢၼ်ႁဝ်းလႆႈၵိၼ်လႆႈၸႂ်ႉလႆႈသွႆယူႇၼႆၵေႃႈ ပိူဝ်ႈႁဝ်းၵေႃႈႁဵတ်းၵၢၼ် ထွတ်ႈၵၢၼ်မျၢတ်ႈလႄႈ ဢၼ်ပိူၼ်ႈလူႇၼႆၵေႃႈ ၵိုင်ႇတၢၼ်ႇဢၼ်ပိူၼ်ႈလႆႈလူႇ။ ဢၼ်ၵူၼ်းႁပ်ႉတၢင်းလူႇၼၼ်ႉၼႆၵေႃႈ ၵိုင်ႇတၢၼ်ႇၵူၼ်းတၢင်းႁပ်ႉတၢင်းလူႇယူႇၼႆ ဝႆႉၸႂ်ၸိူင်ႉၼႆၼႆ ပိူၼ်ႈႁွင်ႉဝႃႈ ပေႃးၸူဝ်မႃးသမ်ႉတေၽူးၶိုၼ်းဝႃႈၼၼ်။ ၸိူင်ႉၼႆၵေႃႈမီးဝႃႈ။ ၵမ်းၼႆႉ ၽူးယဝ်ႉၼႆ သမ်ႉၸူမ်ၵေႃႈမီးဝႃႈ။ ယႃႇယုမ်ႇယမ်ဝႃႈ တူဝ်ၸဝ်ႈၵဝ်ႇၼႆႉ ၵိူတ်ႇမႃး ၽဝၸၢတ်ႈပၢၼ်ၼႆႉ ႁဵတ်းဢၼ်လႂ်ၵေႃႈ မိူၼ်ၸႂ်သဵင်ႈသဵင်ႈ၊ မီးလုၵ်ႈၵေႃႈမိူၼ်ၸႂ်၊ မီးၽူဝ်မီးမေးၵေႃႈမိူၼ်ၸႂ်၊ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈမိူၼ်ၸႂ်၊ လွင်ႈႁဵတ်းလွင်ႈႁႃသင်ၵေႃႈ တဵမ်တဵမ်ထူၼ်ႈထူၼ်ႈ၊ ၵဝ်ဢမ်ႇႁဵတ်းယဝ်ႉဝႃႈ။ ႁဵတ်းၵၢၼ်တၢင်းလီတၢင်းမျၢတ်ႈၼႆႉ သဵင်ႈငိုၼ်းသဵင်ႈတွင်းလႄႈသင်၊ သဵင်ႈဝႃႇသဵင်ႈႁႅင်းလႄႈသင်၊ ၸဵပ်းၵူၼ်ႈၶိုၼ်ႈလွၵ်ႇလွၵ်ႇလၢႆလၢႆၵူၺ်း၊ သေၶိင်ႇသေၶၢဝ်း ၵၢၼ်ႁဵတ်းမႃးႁႃလႆႈၵူၺ်းၼႃႇ။ ၵၢၼ်တၢင်းလီတႄႉ ဢမ်ႇလူဝ်ႇႁဵတ်းဢႃႈ၊ လူဝ်ႇၵႆႉႁဵတ်းၵၢၼ်ၵူၺ်း မၼ်းတေမီးငိုၼ်းၼႆ။ ၼႆႉၵေႃႈ သမ်ႉၸၢင်ႈမီးဝႃႈၼႃႇ။ ပွင်ႇဝႃႈ မၼ်းၽူးယဝ်ႉၼႆ မၼ်းသမ်ႉၶိုၼ်းတေၸူမ်ၶိုၼ်းဝႃႈၼၼ်။ မိူၼ်မႃးၸႂ်ႉၶွင်ၵဝ်ႇၼၼ်ႉၼႃႇ၊ မႃးၸႂ်ႉၵိၼ်ၶွင်ၵဝ်ႇၼၼ်ႉၼႃႇ။ မိူၼ်ၼင်ႇ ၼၢင်းဝိသႃၶႃႇဝႃႈတီႈပေႃႈၸဝ်ႈမၼ်းၼၼ်ႉ ပေႃႈၼၢႆးမၼ်းၼၼ်ႉ ၶွင်ဝႃႈ ပေႃႈၼၢႆးမၼ်းၼႆႉ ပဵၼ်ၵိူင်းမိတ်ႉသႃႇတိတ်ႉထိၼႃႇ။ ၼၢင်းဝိသႃၶႃႇၼႆႉ ပဵၼ်သမ်ႇမႃႇတိတ်ႉထိ၊ မၼ်းပဵၼ်ဢရိယႃႇ တင်ႈတႄႇမိူဝ်ႈဢသၢၵ်ႈ 7 ၶူပ်ႇလူး။ ၵပ်းလုၵ်ႈၼွင်ႉတပႄးမၼ်း တင်း 500 ၼႆႉ တူၵ်းပဵၼ်သေႃးတႃႇပၼ်ႇ။ ပေႃးလႆႈထွမ်ႇတြႃးၽြႃးပဵၼ်ၸဝ်ႈၵေႃႈ တူၵ်းပဵၼ်ဢရိယႃႇသေႃးတႃႇပၼ်ႇ တင်ႈတႄႇမိူဝ်ႈဢသၢၵ်ႈ 7 ၶူပ်ႇၼႃႇ။ မၢၵ်ႈမီးလီပဵၼ်ၼႃႇ။ လုၵ်ႉဢဝ်တီႈမိူင်းယႃႇသၸူဝ်ႇ ၶုၼ်ႁေႃၶမ်း ၼႂ်းမိူင်းသႃႇဝတ်ႉထီႇၼၼ်ႉ ယွၼ်းမႃးတီႈၶုၼ်ႁေႃၶမ်းပိမ်ႇပိသႃႇရ ယွၼ်းသထေးၼႂ်းမိူင်းသူမႃးၵေႃႉၼိုင်ႈလူးၼႆ။ သထေးမိူင်းၶဝ်ၼႆႉ မီးႁႃႈၵေႃႉ။ ၵွပ်ႈပိူဝ်ႈမိူင်းသႃႇဝတ်ႉထီႇၼႆႉ မၼ်းမီးသထေးလူင်တႄႉတႄႉ ၶုၼ်ႁေႃၶမ်းယွၼ်းမႃးၼၼ်ႉၼႃႇ။ ပေႃးယွၼ်းမႃးယဝ်ႉၵေႃႈ ဢွၼ်ၵၼ်မႃးသဵင်ႈသဵင်ႈဢႃႈ။ ၵမ်းၼႆႉ ထိုင်တီႈယႂ်ႇမႃးၵႃႈသုင်မႃး ထိုင်တီႈမီးၶိူဝ်းပုင်ႇၼႃးၶဝ် လုၵ်ႈၸၢႆးမၼ်းၵေႃႈ ယႂ်ႇမႃးယဝ်ႉလႄႈ ၶႂ်ႈႁႃၵေႃႉၵူႈပၼ်ၼၼ်ႉၼႃႇ။ လုၵ်ႈၸၢႆးဝႃႈ တေဢဝ်ပၼ်ၵေႃႈလႆႈယူႇ၊ တေလႆႈမီးႁၢင်ႈၽၢင်ၸိူင်ႉၼၼ်ၸိူင်ႉၼႆ၊ တေလႆႈမီးၼိူဝ်ႉၽိဝ် ၽိဝ်ၼိူဝ်ႉၼႆႉ ယႃႇပေမၼ်းမီးမဵတ်ႉလမ်မဵတ်ႉသင်၊ ၶဵဝ်ႈၼႆႉ ယႃႇပေႁႂ်ႈမၼ်းမီးၼႂ်းပိုၼ်းၶွင်ၼၢင်းဝိသႃၶႃႇဝႆႉ၊ မၼ်းမီးဝႆႉ ပိုၼ်းၶွင်ၼၢင်းဝိသႃၶႃႇ မၼ်းယၢဝ်းၼႃႇ။ ပေႃးပဵၼ်ၵူၼ်းယိင်းမဵဝ်းၼၼ်ႉၵွၼ်ႇ ၵဝ်ၵေႃႈဢဝ်ဢႃႈ၊ ပေႃးဢမ်ႇပဵၼ်မဵဝ်းၼၼ်ႉ ၵဝ်ဢမ်ႇဢဝ်ၼႆ။ ပုင်ႇၼႃးၶဝ် ၸင်ႇလႆႈၵႂႃႇႁႃၼၼ်ႉၼႃႇ၊ ၵႂႃႇႁၼ်ၼၢင်းဝိသႃၶႃႇ တိုၵ်ႉဢၢပ်ႇၼမ်ႉယူႇလႄႈ ၸိုင်ၸုမ်း ပေႃးဝႃႈၽူၼ်တူၵ်း ၵိုင်ႉၵၢင်ႉႁႅင်းမႃးၼႆ ဢၼ်ၸႃႉပဵၼ် ၵေႃႉဢူၺ်းသဵဝ်ႇမၼ်း ပဵၼ်လုၵ်ႈၼွင်ႉတပႄးမၼ်းၼၼ်ႉ ၸူၼ်းၵၼ်လႅၼ်ႈၼႃႇ။ ၵူၺ်းၵႃႈ ၼၢင်းဝိသႃၶႃႇၼႆႉ ၽူၼ်တူၵ်းယၢမ်းတၢၼ်ႇၼၼ်ႉၵေႃႈ မၼ်းလႅၼ်ႈပႆၵႂႃႇ ယူဝ်းယူဝ်း သိုဝ်ႈသိုဝ်ႈ ယူဝ်းယူဝ်း ၵူၺ်းဝႃႈ။ ၽူၼ်ပေႃးယၢမ်းပေႃးပေႉယူႇၼႆၵေႃႈ ၵိုင်ႉၵၢင်ႉလႅၼ်ႈဝႃႈ။ ၶဝ်ၵေႃႈတူၺ်းမၼ်းၼႆ လီဢၢမ်းၼႃႇဝႃႈ။ လွင်ႈၵႂႃႇလွင်ႈပႆၼၼ်ႉ လွင်ႈယူႇလွင်ႈသဝ်း လွင်ႈၼုင်ႈလွင်ႈဝႆ လွင်ႈဢုပ်ႇလွင်ႈလၢတ်ႈမၼ်းၼၼ်ႉၼႆၵေႃႈ သဵင်ဝၢၼ် သဵင်ဢူၼ်ႈ သဵင်ဢွၼ်ႇဝႃႈ ၼၢင်းဝိသႃၶႃႇၼႆႉ ၵွပ်ႈပိူဝ်ႈမီးပႃႇရမီႇဝႆႉ။ ၵမ်းၼႆႉ ၶဝ်ဝႃႈယၢင်ႇၼၢင်းႁႂ်ႈလႅၼ်ႈၼႃႇ ၽူၼ်ပေႃးယၢမ်းပေႃးတၼ်းၼႆႉ မၼ်းလီဝႃႈ။ ဢၼ်မၼ်းလီတူၺ်းၼႆႉ ၼိုင်ႈ ဝုၼ်ၸဝ်ႈလႄႈၵူၼ်းယိင်းဝႃႈ။ ၵူၼ်းႁၢင်ႈလီ ၽူႈယိင်းၼႆႉၼႆႉ ပေႃးၽူၼ်တူၵ်းမႃး ၵိုင်ႉၵၢင်ႉလႅၼ်ႈၼႃႇၵေႃႈ မၼ်းလီတူၺ်းဝႃႈ။ ဝုၼ်ၸဝ်ႈၵေႃႈ မိူၼ်ၼၼ်ၼင်ႇဝႃႈ ပေႃးၽူၼ်တူၵ်းမႃးၼႆ ၵိုင်ႉၵၢင်ႉလႅၼ်ႈၼႃႇၵေႃႈ မၼ်းဢမ်ႇလီဝႃႈ၊ မၼ်းဢမ်ႇလီလူလီတူၺ်းဝႃႈ။ ၽူၼ်တူၵ်းမႃး ၵိုင်ႉၵၢင်ႉၵႃႈ တေလႆႈပႆပုင်ႇမႃႇၼႆ မၼ်းၸင်ႇတေလီတူၺ်းဝႃႈ။ မၼ်းမီးလၢႆၸိူဝ်ႉလၢႆလွင်ႈဝႆႉၵၼ်ၼႃႇ။ ပိုၼ်းၼၢင်းဝိသႃၶႃႇၼၼ်ႉ တေထွမ်ႇဝႆႉ ၵူၺ်းဝႃႈ မၼ်းယၢဝ်းၼႃႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၶဝ်ၸင်ႇတေမႃးယွၼ်းၶေႃဝႆႉလႄႈ မႃးထၢမ်တူၺ်း ဢမူၺ်ႇၶၵုၼ် သထေးသူၼႆႉ မီးၵႃႈႁိုဝ်။ ပေႃးမႃးတႅၵ်ႈၼၢင်းဝိသႃၶႃႇၼႆႉ ၼႂ်း 10 ပုၼ်ႈ ပုၼ်ႈၼႆႉ ၼိုင်ႈပုၼ်ႈၵေႃႈ ယင်းဢမ်ႇတၢၼ်ႇဝႃႈ။ လွင်ႈပၢႆးမၢၵ်ႈမီးၼႆႉ ၼၢင်းဝိသႃၶႃႇၼႆႉ ၼမ်လိူဝ်ဝႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉ မၼ်းထိုင်ၶၢဝ်းယၢမ်းလူဝ်ႇတႅင်ႇၼႃႈႁေႃတေႃႇႁိူၼ်းၼႆၵေႃႈ ၸင်ႇတေဢၢပ်ႈပၼ်။ ပေႃးဢၢပ်ႈပၼ်ယဝ်ႉၵေႃႈ ဢဝ်မိူဝ်းယဝ်ႉၼႆၵေႃႈ ၸင်ႇတေ မၼ်းၸဝ်ႈသမ်ႉ ၼၢင်းဝိသႃၶႃႇၼၼ်ႉ လႆႈၵၢပ်ႈသွမ်းၶဝ်ႈသွမ်း ၵူႈဝၼ်းၵူႈဝၼ်းၼႃႇ။ ၵမ်းၼႆႉ ပေႃႈမၼ်းဝႃႈ ၸဝ်ႈရႁၢၼ်းတႃႇႁဝ်းမႃး ဢွၵ်ႇမႃးလႆႈလုၵ်ႈယိင်းၼႆ။ ပေႃးဝႃႈမၼ်းလႆႈယိၼ်းၸဝ်ႈရႁၢၼ်းတႃႇၼႆၵေႃႈ မၼ်းယုမ်ႇယမ်ၵိူဝ်းလီၼႃႇ ယူႇသေႇၼႃႇ။ ပေႃးမႃးတူၺ်းၼႆ မၼ်းဢမ်ႇၸႂ်ႈၼႃႇ၊ မၼ်းပဵၼ်ၸီးပူၺ် မၼ်းပဵၼ်ဢၼ်လွၼ်ပူၺ်သေႇ မၼ်းပဵၼ်ၵိူင်းတဵၵ်းထီႇၶဝ် မၼ်းဢမ်ႇၸႂ်ႈပဵၼ်ရႁၢၼ်းတႃႇ ၽြႃးပဵၼ်ၸဝ်ႈ ဢမ်ႇၸႂ်ႈ။ မၼ်းၵေႃႈ လီႁႅင်ႈလီဝူၺ်ႇၼႃႇ လီဢၢႆၼႃႇ ဝႃႈထူမ်ႇၼမ်ႉလၢႆးၼၼ်ႉၼႃႇ။ လီလူလီတူၺ်း လီဝႆႈလီသႃ ဢိတ်းမဵဝ်းၸိူင်ႉၼႆ ပဵၼ်ရႁၢၼ်းတႃႇၵေႃႈ ဢမ်ႇၸႂ်ႈ။ ၶဝ်ပေႃးဢမ်ႇဢၢႆၽၢင်ႁၢင်ႈၶဝ် ၼုင်ႈၶူဝ်းလဵင်း မီးတေႃႇထိုင်မိူဝ်ႈလဵဝ်ဢႃႈ။ ၼႂ်းမိူင်းဢိၼ်းတီးယႃးၼႆႉ ၼုင်ႈၶူဝ်း ၼုင်ႈလဵင်းၶဝ်ဝႃႈ ပဵၼ်ရႁၢၼ်းတႃႇဝႃႈၼၼ်။ ၵွပ်ႈပိူဝ်ႈၼၼ်ၼႃႇ ၼႃႇ မီးဝၼ်းၼိုင်ႈမႃးၼႆႉ ၸဝ်ႈရႁၢၼ်း လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မႃးတုင်းသွမ်းဢႃႈ။ ပေႃးမႃးတုင်းသွမ်းယဝ်ႉၼႆႉ ပေႃးပေႃႈၸဝ်ႈမၼ်းႁၼ်ၼႆႉ ႁမ်ႉဝိၼ်ႇပၢႆႈ ႁဵတ်းဢမ်ႇႁၼ် ႁဵတ်းဢမ်ႇယိၼ်းၼၼ်ႉၼႃႇ။ ၵေႃႈၼႆ ၼၢင်းဝိသႃၶႃႇဝႃႈ ဢေႃႈ ၸဝ်ႈၶဝ်ၶႃႈ ပေႃႈႁဝ်းၼႆႉ မၼ်းၵိၼ်ၶွင်ၵဝ်ႇဢႃႈ မၼ်းႁဵတ်းၶွင်မႂ်ႇထႅင်ႈၼႆဝႃႈ။ မၼ်းသမ်ႉၶဝ်ႈၸႂ်ၽိတ်းဝႃႈ မၼ်းၵိၼ်ၶွင်မၼ်းၶိုၼ်း ၵိၼ်ၶီႈမၼ်းၶိုၼ်းဝႃႈ မၼ်းဢမ်ႇၸႂ်ႈၼၼ်ႉၼႃႇ။ မၼ်းၵိၼ်ၵုသူဝ်ႇၵဝ်ႇၶိုၼ်းၵူၺ်း ၵုသူဝ်ႇမႂ်ႇႁမ်ႉဢမ်ႇႁဵတ်းၼၼ်ႉၼႃႇ။ ဢၼ်ၼႆႉၵေႃႈ တၢင်ႇဢပျတ်ႈတၢင်းၽိတ်း ၼၢင်းဝိသႃၶႃႇဝႃႈ လုၵ်ႈပႂ်ႉၵဝ်ၼႆႉ မၼ်းဢမ်ႇလီၼႆဝႃႈ ဝႃႈၵဝ်ၵိၼ်ၶွင်ၵဝ်ႇဝႃႈ မိူဝ်ႈၶဝ်တေမႃးၼၼ်ႉၵေႃႈ ၶဝ်ဢုပ်ႇၵၼ်ၼၼ်ႉၼႃႇၼႆဝႃႈ ၽႆးတၢင်းၼွၵ်ႈ ယႃႇပေဢဝ်ၶဝ်ႈတၢင်းၼႂ်း၊ ၽႆးတၢင်းၼႂ်း ယႃႇပေဢွၵ်ႇၵႂႃႇတၢင်းၼွၵ်ႈ။ မၼ်းမီးၶေႃႈ 10 ၶေႃႈ တီႈဢၼႃႇထ တီႈပေႃႈၶွင်ၼၢင်းဝိသႃၶႃႇ သင်ႇဝႆႉလုၵ်ႈယိင်းမၼ်းၼၼ်ႉ။ ပေႃးပဵၼ်ၼၼ်ၼႆၵေႃႈ မၼ်းႁႃတၢင်းၽိတ်းလုၵ်ႈပႂ်ႉမၼ်းၼႃႇ။ ၵေႃႈၼႆ ၵိူင်းတဵၵ်းထီႇၶဝ်ဝႃႈ လုၵ်ႈပႂ်ႉမႂ်းၼႆႉ ဢမ်ႇလီၼႆ မႃးလိုပ်ႈမႃးလမ်းႁဝ်းၼႆ မဵဝ်းၸိူင်ႉၼႆ ဢဝ်မႃးႁဵတ်းလုၵ်ႈပႂ်ႉၼႆႉ မၼ်းတေၵႂႃႇလီၸိူင်ႉႁိုဝ်ၼႆဝႃႈ လူဝ်ႇလိုပ်ႈမၼ်းပႅတ်ႈဢေႃႈၼႆဝႃႈ။ သြႃႇၶဝ်သမ်ႉဝႃႈၸိူင်ႉၼၼ်ဝႃႈ။ မၼ်းၵေႃႈပွၵ်ႈမႃးႁိူၼ်းၼႆႉ မႃးႁႃတၢင်းၽိတ်းလုၵ်ႈပႂ်ႉမၼ်းၼၼ်ႉၵမ်းၼႆႉ။ ပေႃးႁႃတၢင်းလုၵ်ႈၽိတ်းတၢင်းပႂ်ႉမၼ်းယဝ်ႉၵေႃႈ ၵွပ်ႈပိူဝ်ႈမိူဝ်ႈတေမႃးၼႆႉ ၶဝ်တိုၼ်းႁူႉလီလီ ၶဝ်ပဵၼ်သမ်ႇမႃႇတိတ်ႉထိ ပဵၼ်ၶိူဝ်းပုတ်ႉထၼႃႇ ပဵၼ်ၶိူဝ်းသႃႇသၼႃႇပုတ်ႉထလူး။ ဢဝ်ၵူၼ်းတႅပ်းတတ်းသိၼ်မႃးဝႃႈ ၼၢင်းဝိသႃၶႃႇၼႆႉ ႁဵတ်းၽိတ်းလွင်ႈသင်၊ ပေႃးၽိတ်းတႄႉၵေႃႈ တေယွမ်းၽိတ်းယူႇၼင်ႇၵဝ်ႇ၊ ပေႃးဢမ်ႇၽိတ်းတႄႉၼႆၵေႃႈ ဢမ်ႇယွမ်းတၢင်းၽိတ်းၼႆ။ ပေႃးမႃးၸႅတ်ႈထတ်းသၢင်တူၺ်း လွင်ႈတၢင်းဢၼ်ပေႃႈမၼ်းပၼ်ဢေႃးဝႃႇတ 10 ၶေႃႈၼၼ်ႉ မၼ်းဢမ်ႇမီးတၢင်းၽိတ်းသင်။ တီႈၼၢင်းဝိသႃၶႃႇဝႃႈ ဢၼ်ၵိၼ်ၶွင်ၵဝ်ႇၼၼ်ႉၼႆၵေႃႈ ၵိၼ်ၵုသူဝ်ႇၵဝ်ႇ ဢမ်ႇႁဵတ်းၵုသူဝ်ႇမႂ်ႇၼၼ်ႉၼႃႇ။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းသမ်ႉဢၢႆဢႃႈၼႃႇ။ ပေႃးပဵၼ်ၼၼ်ၼႃႇ တၢင်းၽိတ်းၶႃႈၼၢင်းဢမ်ႇမီးယဝ်ႉ၊ ပေႃးပဵၼ်ၼၼ်ၼႆ ၶႃႈၼၢင်းတေပွၵ်ႈမိူဝ်းၶိုၼ်းဢႃႈ ဢမ်ႇယူႇယဝ်ႉ။ ၵမ်းၼႆႉၵေႃႈ မၼ်းသမ်ႉပဵၼ်တၢင်းၽိတ်းၶွင်ပေႃႈမၼ်းဢဝ်လူး ၵမ်းၼႆႉ မၼ်းၵေႃႈဢၢႆဢႃႈ ၵမ်းၼႆႉ ယွၼ်းၼွမ်းၼွမ်းတၢင်းၽိတ်းမၼ်းၼႃႇ။ ဢေႃႈ ပဵၼ်ႁိုဝ်ၵေႃႈယဝ်ႉ လုၵ်ႈယိင်းၵဝ် ၵဝ်လႆႈၽိတ်းၵႂႃႇယဝ်ႉၼႆၵေႃႈ ၶႅၼ်းတေႃႈဝၢင်းၶႂၢင်ႉပၼ်ၵဝ်လႄႈၼႆ။ ပေႃးတေမႃးဝၢင်းၶႂၢင်ႉ တီႈၶႃႈၼၢင်းတႅပ်းတတ်းပၼ်ၼႆ ၶႃႈဢမ်ႇတႅပ်းတတ်း ၶႃႈဢမ်ႇၸၢင်ႈဝၢင်းၶႂၢင်ႉလႆႈ။ ပေႃးႁႂ်ႈပေႃႈၶႃႈၼၢင်းတႅပ်းတတ်းၼႆ တေတႅပ်းတတ်းပၼ်လႆႈယူႇၼႆ။ ပေႃႈၼၢင်းသမ်ႉပဵၼ်ၽႂ်လႃႇၼႆ ပဵၼ်ၸဝ်ႈၵေႃးတမၼႆ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးပဵၼ်ၼၼ်ၼႆ။ တေလႆႈၵႂႃႇၽိတ်ႈပၢင်း ၽြႃးပဵၼ်ၸဝ်ႈၵေႃးတမ မႃးတီႈႁိူၼ်းႁဝ်း။ ပေႃးပဵၼ်ၸိူင်ႉၼၼ်ၵွၼ်ႇ ၶႃႈၼၢင်းၸင်ႇတေၽွမ်ႉၼႆ။ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ၊ မၼ်းၽိတ်းယဝ်ႉလူး၊ မၼ်းၸင်ႇတေၵႂႃႇႁႃ ၵိူင်းတိတ်ႉထိၶဝ်ၼၼ်ႉ။ ၵိူင်းတိတ်ႉထိၶဝ်သမ်ႉဝႃႈ ဢလူဝ်း ၽြႃးပဵၼ်ၸဝ်ႈၵေႃးတမၼႆႉ မၼ်းမီးမွၵ်ႈလႄႈ မၼ်းမေႃသူၼ်ၸႂ်ပိူၼ်ႈၼႃႇ၊ ပေႃးၵေႃႉလႂ်လႆႈၵႂႃႇထွမ်ႇတြႃးမၼ်းၼႆ ၵွႆယွၼ်ႉမၼ်းမူတ်းမူတ်းဢႃႈၼႆဝႃႈ။ ယႃႇပေထွမ်ႇဝႃႈ၊ ဢဝ်ၽႃႈမႃးႁႄႉဝႆႉဝႃႈ၊ ပေႃးဝႃႈတိုၵ်ႉတိုၵ်ႉလႆႈထွမ်ႇၵေႃႈ ဢဝ်ၽႃႈမႃးႁႄႉဝႆႉ ႁူၵ်းၸၼ်ႉၸဵတ်းၸၼ်ႉ ၼင်ႇႁိုဝ်လႆႈတေဢမ်ႇႁၼ်ၽြႃးၼၼ်ႉ။ ႁဵတ်းတၢၼ်ႇၼၼ်ႉ ၼင်ႇၵဝ်ႇဝႃႈၼၼ်ႉ ၵိူင်းတိတ်ႉထိၶဝ်ၵေႃႈ ပေႃးပဵၼ်ၼၼ်ယဝ်ႉ ၽိတ်ႈပၢင်းပုတ်ႉထၶမ်းၽြႃးပဵၼ်ၸဝ်ႈမႃးယဝ်ႉၼႆ ပေႃႈၼၢႆးမၼ်းၵေႃႈ ပေႃႈၸဝ်ႈမၼ်းၵေႃႈ ဢဝ်ၽႃႈႁႄႉႁပ်ႉတပ်းဝႆႉ ၼင်ႇႁိုဝ်တေဢမ်ႇႁၼ်ၽြႃး မိူၼ်ၼင်ႇသြႃႇၶဝ်သွၼ်မႃးၼၼ်ႉ။ ၵမ်းၼႆႉ မိူဝ်ႈၵႂႃႇပၢင်းၼႆႉ သမ်ႉဢမ်ႇမွၵ်ႇၵွၼ်ႇဝႃႈ ႁိူၼ်းမီးတီႈလႂ်ၵေႃႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၸိူင်ႉၵေႃႈယဝ်ႉဢႃႈ တိုၼ်းႁူႉမူတ်းၼႃႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ပေႃးၽြႃးပဵၼ်ၸဝ်ႈမႃးႁေႃးတြႃးယဝ်ႉၼႆ ၽြႃးပဵၼ်ၸဝ်ႈႁေႃးတြႃးၵမ်းၼႆႉ ၼင်ႇႁိုဝ်လႄႈမၼ်းတေ ပေႃႈမၼ်းတေပွင်ႇၸႂ်ၼၼ်ႉ မၼ်းၵေႃႈႁူႉလွင်ႈမၼ်းၼၼ်ႉၼႃႇ။ ၵွပ်ႈပိူဝ်ႈလုၵ်ႈပႂ်ႉၶႂ်ႈသွၼ်ၵူၺ်းၼင်ႇၵဝ်ႇ၊ လုၵ်ႈပႂ်ႉၼႆႉပဵၼ်ဢရိယႃႇလူး ၶႂ်ႈသွၼ်ပေႃႈၼၢႆးမၼ်းၵူၺ်းၼင်ႇၵဝ်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈႁေႃးၵေႃႈ မဵဝ်းဝႃႈတြႃးၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မၼ်းဢမ်ႇမီးဢၼ်လႂ်တႃႇတေမႃးႁႄႉႁပ်ႉတပ်ႉဝႆႉဝႃႈ။ ၶႂ်ႈဢဝ်ၽႅၼ်ႇလိၼ်မိူင်း ဢဝ်ႁူၺ်ႈဢဝ်လွႆမႃးတပ်ႉဝႆႉသေတႃႉၼႆၵေႃႈ ဢၼ်ဝႃႈဢမ်ႇလႆႈယိၼ်းၼႆႉ မၼ်းဢမ်ႇမီးၼႆ။ ၽြႃးပဵၼ်ၸဝ်ႈႁေႃးတြႃး ၵပ်းၵၢႆႇလူၺ်ႈလွင်ႈတၢင်းယုမ်ႇၼႃႇ ၽိတ်းယုမ်ႇပိူင်ႈၼႃႇ လွင်ႈတၢင်းတိတ်ႉထိ ၸိူဝ်းၼႆႉ လွင်ႈတၢင်းဢရိယသၸ်ႉၸႃႇသီႇၸိူဝ်းၼႆႉ ပေႃးၽြႃးပဵၼ်ၸဝ်ႈႁေႃးတြႃးၵေႃႈ မၼ်းၵေႃႈထွမ်ႇဢဝ်ၶဝ်ႈၸႂ်ၵႂႃႇဝႃႈ။ ပေႃးမၼ်းၶဝ်ႈၸႂ်ၵႂႃႇယဝ်ႉၼႆ ပေႃႈၸဝ်ႈမၼ်းၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးတူၵ်းပဵၼ်သေႃးတႃႇပၼ်ႇယဝ်ႉၵေႃႈ ၵိုင်ႉၵၢင်ႉ ပိုတ်ႇၽၢႆႇလႄႈ လႅၼ်ႈမႃးၵိၼ်ၼူမ်းလုၵ်ႈမၼ်းဝႃႈၼႃႇ၊ ၵိၼ်ၼူမ်းလုၵ်ႈပႂ်ႉမၼ်းၼႃႇ။ ဢေႃႈ ၵဝ်ဝႆႉၸႂ်မိူဝ်းၼႆႉ မိူၼ်လုၵ်ႈ မိူၼ်မႄႈၵဝ်ဢႃႈ ၼႆဝႃႈ။ ယွၼ်ႉပိူဝ်ႈ လုၵ်ႈၵဝ်ၼႆႉ ၵဝ်ပေႃးလႆႈထွမ်ႇတြႃး ၽြႃးပဵၼ်ၸဝ်ႈလႄႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ၵဝ်ပေႃးလႆႈ သုတ်းသဵင်ႈၵဵင်ႈႁၢႆၵႂႃႇ။ ပိူၼ်ႈႁွင်ႉဝႃႈ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၵႂၢမ်းၽြႃးပဵၼ်ၸဝ်ႈလႄႈ ပဵၼ်သတ်ႉထႃႇဢရိယႃႇ။ ဢမ်ႇႁၼ်ၽြႃးပဵၼ်ၸဝ်ႈ လႆႈယိၼ်းသဵင်ၵူၺ်း လႆႈယိၼ်းသဵင်တြႃးၵူၺ်း။ ပေႃးလႆႈယိၼ်းသဵင်တြႃးယဝ်ႉ ၶဝ်ႈဢူၵ်းၶဝ်ႈၸႂ်လႄႈ တတ်းပႅတ်ႈလွင်ႈတၢင်းယုမ်ႇၽိတ်းၸဝ်ႈၵဝ်ႇၼၼ်ႉ ၶိုၼ်ႈမႃးပဵၼ်လွင်ႈတၢင်းဢၼ်ယုမ်ႇမၢၼ်ႇမႅၼ်ႈ။ တတ်းပႅတ်ႈဝိၸိၵိတ်ႉသႃႇ တၢင်းႁၼ်ၽိတ်းလႄႈ ဢတ်ႉတၼၼ်ႉ ၶၢတ်ႇတၢင်းလင် ဢမ်ႇၸႂ်ႈမၼ်းၼင်ႇမိူၼ်ႁဝ်းလႆႈၸဵပ်းမိူၼ်မိူဝ်ႈလဵဝ် ဢမ်ႇၸႂ်ႈ။ တေႃႈတႄႉ ဢၼုမေႃးတၼႃႇ မွၵ်ႈၵႂႃႇ 15 မိၼိတ်ႉ 5 မိၼိတ်ႉ 15 မိၼိတ်ႉ ၵႃႈၼၼ်ႉၵူၺ်း။ ဢဝ်ပေႃႈၸဝ်ႈမၼ်းၼၼ်ႉ တူၵ်းပဵၼ်သေႃးတႃႇပၼ်ႇ။ ပေႃးတူၵ်းပဵၼ်သေႃးတႃႇပၼ်ႇယဝ်ႉၵေႃႈ သိတီႈပဵၼ်သတ်ႉထႃႇဝိသုတ်ႉထိယဝ်ႉၼႃႇ၊ ပဵၼ်တႃႇၼဝိသုတ်ႉထိယဝ်ႉၼႃႇ။ ယုမ်ႇယမ်လိူဝ်သေ ၽြႃးတြႃးသင်ႇၶႃႇ ဢၼ်မျၢတ်ႈလိူဝ်ပိူၼ်ႈၼႆႉ မီးၽြႃးတြႃးသင်ႇၶႃႇၵူၺ်းၼႃႇ ဢၼ်မျၢတ်ႈၼႆႉ။ လိူဝ်တၢင်ႇမဵဝ်းတႄႉ ဢမ်ႇယုမ်ႇဢဝ်ၼႃႇ၊ ဢၼ်မၼ်းယၢမ်ႈယုမ်ႇတိူင်းၵိူင်းတိတ်ႉထိမႃးၼႆႉ ဢမ်ႇမီးဢႃႈ။ ပေႃးပဵၼ်ၼၼ်ၵေႃႈ ၼႅတ်ႈလႅၼ်ႈမႃးတီႈလုၵ်ႈပႂ်ႉမၼ်းၼႃႇ ၵမ်းၼႆႉ မႃးပိူင်ႈဢဝ်သိူဝ်ႈလုၵ်ႈပႂ်ႉမၼ်းၼႆႉ လုတ်ႇၵိၼ်ၼူမ်းလုၵ်ႈပႂ်ႉမၼ်းဝႃႈ။ ႁွင်ႉဝႃႈ မႃႇတႃႇ ဝိသႃႇၶႃႇမႃႇတႃႇၼႆႉ ႁွင်ႉဝႃႈမႄႈ မၼ်းသမ်ႉ ပေႃႈၼၢႆးသမ်ႉလႆႈႁွင်ႉလုၵ်ႈပႂ်ႉဝႃႈမႄႈ ဝႃႈၼၼ်။ ယွၼ်ႉပိူဝ်ႈသင်လႄႈႁွင်ႉ ၵွပ်ႈပိူဝ်ႈလုၵ်ႈၵဝ်ၼႆႉ ဢီးလူၵဝ်ၼႆႉ ႁၵ်ႉၵဝ်လႄႈ ၸင်ႇလႆႈၽိတ်ႈပၢင်းပုတ်ႉထၶမ်းၽြႃးပဵၼ်ၸဝ်ႈမႃး ဝႆႉၸႂ်မိူၼ်ၼင်ႇလုၵ်ႈပႂ်ႉမၼ်းၼႆႉ ပဵၼ်မႄႈမၼ်းဝႃႈ။ ၵွပ်ႈပိူဝ်ႈမၼ်းလႆႈၸိမ်းတူၺ်းဢရသႃႇတြႃးယဝ်ႉၼႃႇ။ ဢၼ်ၼႆႉႁဝ်းၵေႃႈဝႃႈ ပိုၼ်းၶွင်ၼၢင်းဝိသႃၶႃႇ ဢီႈတွၼ်ႈဢီႈၼိုင်ႈ၊ ယဝ်ႉၵေႃႈ ပိုၼ်းပေႃႈၸဝ်ႈမၼ်း ဢၼ်တီႈပဵၼ်တိတ်ႉထိ ဢၼ်တီႈမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႆႉ ၵႂႃႇယုမ်ႇဝုၼ်ၸဝ်ႈၸီးပူၺ် ဝုၼ်ၸဝ်ႈတဵၵ်းၵတွၼ်းၶဝ် ဢၼ်ၼုင်ႈၶူဝ်းၼုင်ႈဝႆၼၼ်ႉ လႄႈဝႃႈၶဝ်ပဵၼ်ရႁၢၼ်းတႃႇၼၼ်ႉ ယွၼ်ႉပိူဝ်ႈၼၼ် သမ်ႉၵွႆယွၼ်ႉၽြႃးပဵၼ်ၸဝ်ႈထႅင်ႈၵမ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းထုၵ်ႇတီႈလႆႈသွတ်ႇၵၼ်ၼင်ႇၵဝ်ႇ၊ ၵွပ်ႈပိူဝ်ႈလႆႈယူႇၵေႃႉၵူၼ်းလီၼၼ်ႉၼႃႇ၊ ပၼ်ႇလိတႃႇၼၼ်ႇၸၼၼ်ႉၼႃႇ၊ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵရမုတ်ႉတမင်ႇ ၼႃႇ ပိူၼ်ႈႁွင်ႉဝႃႈ ၵွပ်ႈပိူဝ်ႈလႆႈယူႇၸွမ်းၽူႈလီၵူၼ်းမျၢတ်ႈ၊ မီးလုၵ်ႈၵေႃႈမီးလုၵ်ႈလီၼၼ်ႉၼႃႇ၊ မီးလုၵ်ႈပႂ်ႉလီၼၼ်ႉၼႃႇ။ ထိုင်ပေႃႈမႄႈဢမ်ႇလီ ပေႃႈမႄႈယုမ်ႇၽိတ်းၼႆၵေႃႈ လုၵ်ႈၼၼ်ႉယုမ်ႇမၢၼ်ႇမႅၼ်ႈ။ ၼၢင်းဝိသႃၶႃႇၼႆႉ သမ်ႉမီးၺၢၼ်ႇပိင်ႇၺႃႇလူး။ ၵွပ်ႈပိူဝ်ႈၼၼ်ၵေႃႈ မၼ်းၵေႃႈသွတ်ႇဢဝ်ၶဝ်ၼႂ်းႁေႃၼႂ်းႁိူၼ်းၵႂႃႇ။ ၼင်ႇႁိုဝ်လႄႈ ပေႃႈၸဝ်ႈမၼ်းၼႆႉ ပေႃးတေလႆႈတြႃးၵႂႃႇ ၽြႃးပဵၼ်ၸဝ်ႈတိုၼ်းႁူႉ တေလႆႈသင်ႇသွၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ။ ၼၢင်းဝိသႃၶႃႇၵေႃႈ ႁူႉလွင်ႈဢၵျွင်းမၼ်းၸိူင်ႉၼၼ်ယဝ်ႉၼႆလႄႈ တွၼ်ႈတီႈၶိုင်ပွင်ၵၢၼ် တႃႇတေလႆႈမႃးထွမ်ႇတြႃးၽြႃးပဵၼ်ၸဝ်ႈ ႁိုဝ်ပေႃးလႆႈ ၵွပ်ႈပိူဝ်ႈၶဝ်ပဵၼ်ၵိူင်းတိတ်ႉထိ ပေႃးတေၵႂႃႇၽိတ်ႈပၢင်းဢဝ် သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆၵေႃႈ ၶဝ်ဢမ်ႇၸိူၵ်ႈ တီႈတေၵႂႃႇႁဵတ်းပႂ်ႉပိူၼ်ႈ ၵေႃႈၵႂႃႇလႆႈဢဝ်ၸွမ်းပိူၼ်ႈဝႃႈၼၼ်ၼႃႇ။ တေၵႂႃႇၶတ်းပိူၼ်ႈလႆႈလူး တွင်းပိူၼ်ႈမႃးတုင်းသွမ်းၼႆႉ မၼ်းယင်းဢမ်ႇပၼ်သႂ်ႇၼႃႇ။ လႄႈၵေႃႈ ပိူဝ်ႈၶဝ်ဢမ်ႇၸႂ်ႈသႃႇသၼႃႇပုတ်ႉထလူး။ ဢၼ်ၼႆႉ တီႈၵႂႃႇတီႈမႃးၶွင်ၼၢင်းဝိသႃၶႃႇၼၼ်ႉ တွၼ်ႈၼိုင်ႈဢွၼ်ႇၼိုင်ႈၼႃႇ တေလႆႈဝႃႈပဵၼ်ပိုၼ်းဢၼ်ၼိုင်ႈ တီႈဢၼ်ထုၵ်ႇလီႁဵၼ်းႁူႉ လွင်ႈတၢင်းယုမ်ႇ လွင်ႈတၢင်းႁၼ် ဢၼ်ဝႃႈၼၼ်ႉ။ မိူၼ်ၼင်ႇၼင်ႇၵဝ်ႇ ဢၼ်ႁဝ်းလႆႈၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ဢၼ်မၼ်းမျၢတ်ႈလွၼ်ႉတွၼ်းၵႄးလိူဝ်သေ ၽြႃးတြႃးသင်ႇၶႃႇၼႆႉ ဢမ်ႇမီးဢႃႈ။ တႄႇဝႃႈ ၼႂ်းၽြႃးတြႃးသင်ႇၶႃႇ ၵၢၼ်ဢၼ်ၵူၼ်းပုတ်ႉထသႃႇသၼႃႇႁဝ်းႁႃး တေလႆႈႁဵတ်းၼၼ်ႉၼႃႇ ပဵၼ်ၵၢၼ်သင်ၼႆ ဢၼ်ၼႆႉၵေႃႈ သမ်ႉတေလႆႈႁူႉၼင်ႇၵဝ်ႇ။ ပေႃးဢဝ်ၼႂ်းပႃႇလိဝႃႈ ၶၼ်ႇထထုရလႄႈ ဝိပသ်သၼႃႇထုရ။ ၶၼ်ႇထထုရၼႆႉ ပွင်ႇဝႃႈ ႁဝ်းၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ႁဝ်းတေလႆႈႁဵၼ်းဢဝ်ပရိယတ်ႉတိ လွင်ႈၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထဝႃႈ ၵပ်းၵၢႆႇလူၺ်ႈလွင်ႈဢၽိထမ်ႇမႃႇ 84,000 ၼၼ်ႉ ယဝ်ႉၵေႃႈ သုတ်ႉတၼ်ႇတႃႇ 21,000 ၼၼ်ႉ ဝိၼယ 21,000 ၼၼ်ႉ ထမ်းတင်းသဵင်ႈၼႆႉ မီးယူႇ 84,000 ၼၼ်ႉ ၵပ်းၵၢႆႇလူၺ်ႈလွင်ႈပိုၼ်းပုတ်ႉထၶမ်းၽြႃးပဵၼ်ၸဝ်ႈၸိူဝ်းၼႆႉ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း တၢၼ်ႇတေႁဵၼ်းႁူႉဢဝ်လႆႈယူႇၼႆတႄႉၵေႃႈ ႁဝ်းၵေႃႈလူဝ်ႇႁဵၼ်းဢဝ်ဝႃႈ ၵွပ်ႈပိူဝ်ႈမၼ်းပဵၼ်ၵၢၼ် ႁဝ်းထုၵ်ႇလီႁဵၼ်းႁူႉဢဝ်ပိုၼ်းပုတ်ႉထၶမ်းၽြႃးပဵၼ်ၸဝ်ႈ ၶေႃႈသင်ႇၵႂၢမ်းသွၼ် ၼႂ်း 45 ဝႃႇလုမ်းလုမ်းၼၼ်ႉ မၼ်းၸဝ်ႈသမ်ႉသွၼ်သင်ၽွင်ႈ သွၼ်တီႈလႂ် မီးတီႈလႂ် ၼႂ်းမိူင်းလႂ် ၼႂ်းပီၼိုင်ႈပီၼိုင်ႈ မၼ်းၸဝ်ႈသမ်ႉယူႇတီႈလႂ် မၼ်းၸဝ်ႈသမ်ႉဢဝ်ဝႃႇတီႈလႂ် သမ်ႉႁေႃးတြႃးဢၼ်လႂ်ၽွင်ႈၼႆ ဢၼ်ႁဝ်းပဵၼ် ၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ပိုင်ႈဢိင်လိူဝ်သေ ၵုမ်ႇၽြႃးတြႃးသင်ႇၶႃႇ ယွၼ်ႉပိူဝ်ႈၼၼ်ၼႆလႄႈ တေလႆႈႁၢမ်ႈႁဵၼ်းဢဝ်ဝႃႈ ပရိယတ်ႉတိဢၼ်ဝႃႈၼၼ်ႉ။ ၵမ်းၼႆႉသွင်မႃးၼႆႉ ပရိယတ်ႉတိ ပတိပတ်ႉတိ ပတိပတ်ႉတိၵေႃႈ ပွင်ႇဝႃႈ ဝိပတ်ႉသၼႃႇထုရဝႃႈ ၵၢၼ်သႃႇသၼႃႇ ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇ ပဵၼ်မႄႈၶၢဝ်လႄႈသင် ပဵၼ်သမၼေႇလႄႈသင် ပဵၼ်ၸဝ်ႈၸၢင်းလႄႈသင် ၸိူဝ်းၼႆႉ ၵၢၼ်ဢၼ်မၼ်းၽႃႈဢမ်ႇဝၢင်းလႆႈၼၼ်ႉ ပရိယတ်ႉတိလႄႈ ပတိပတ်ႉတိ ၼႆႉႁွင်ႉဝႃႈ ၶၼ်ႇထႃႇထုရလႄႈ ဝိပတ်ႉသၼႃႇထုရ။ ပေႃးဢသၢၵ်ႈႁဝ်းၼမ်မႃးတႄႉၵေႃႈ မၼ်းတၼ်းဝႃႈ တေၵႂႃႇႁဵၼ်းယူႇၵေႃႈ မၼ်းလူဝ်ႇႁဵတ်းဝိပတ်ႉသၼႃႇထုရ ၵၢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၵွပ်ႈပိူဝ်ႈယိူင်းမၢႆၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၼိပ်ႉပၢၼ်ႇၼေႃႈ။ ဢၼ်ၼႆႉဝႃႈ ၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉ မီးသွင်ပိူင်ၼႆႉၵေႃႈဝႃႈ လိူဝ်သေပူၼ်ႉ လိူဝ်သေၼၼ်ႉၵႂႃႇၼႆႉ မၼ်းဢမ်ႇၸႂ်ႈၵၢၼ်သႃႇသၼႃႇဝႃႈ။ ဝုၼ်ၸဝ်ႈၼႆႉၵေႃႈ မီးလၢႆဝုၼ်ၸဝ်ႈၼင်ႇၵဝ်ႇၼႃႇ။ ၼႂ်းမိလိၼ်ႇတပၼ်ႁႃၵေႃႈ မီးဝႆႉၼႃႇ မိလိၼ်ႇတ ၼၵသိၼ်ႇလႄႈ မိလိၼ်ႇတၼၼ်ႉ။ ဝုၼ်ၸဝ်ႈတင်းသဵင်ႈၼႆႉ မီးယူႇလၢႆၵေႃႉဝႃႈ။ ၼိုင်ႈ ဝုၼ်ၸဝ်ႈၵေႃႈ ပိူဝ်ႈၶႂ်ႈႁဵၼ်းႁူႉဢဝ်လွင်ႈပိင်ႇၺႃႇတၢင်းႁူႉလႄႈ ၶဝ်ႈမႃးၼႂ်းသႃႇသၼႃႇပႃးၼိုင်ႈဝႃႈ။ ဝုၼ်ၸဝ်ႈမႄႈၶၢဝ် တီႈလႆႈၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ လႆႈၶဝ်ႈမႃးၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၵျၢင်ႉတိုဝ်းၵမ်တြႃးၼင်ႇႁိုဝ်လႄႈ ပေႃးတေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆႉ ပဵၼ်ဝုၼ်ၸဝ်ႈပႃးၼိုင်ႈဝႃႈ။ ဝုၼ်ၸဝ်ႈပႃးၼိုင်ႈသမ်ႉၼႆႉ ၶႂ်ႈမၢၵ်ႈမီးလီပဵၼ်ဝႃႈ ၶဝ်ႈမႃးၼႂ်းသႃႇသၼႃႇ ၶႂ်ႈမၢၵ်ႈမီးလီပဵၼ်ဝႃႈ ၶဝ်ႈမႃးပုၼ်ႈတႃႇၶႂ်ႈၵႃႉၶႂ်ႈၶၢႆ ၶႂ်ႈပုၵ်ႇသွမ်ႈ ၸိူဝ်းၼႆႉ မၼ်းၵေႃႈႁဝ်းႁၼ်မႃးၼမ်ၼမ်ၼေႃႈ။ ဢၼ်ၼႆႉပႃးၼိုင်ႈဝႃႈ ၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈ ပိူဝ်ႈထဝ်ႈ ဢမ်ႇၸၢင်ႈႁဵတ်းၸိူင်ႉလုၵ်ႈလၢၼ်ႁဝ်း ဢမ်ႇတူၺ်းဢမ်ႇထိုင်လႄႈ ႁဝ်းၶဝ်ႈမႃးၼႂ်းသႃႇသၼႃႇ ဢၼ်ၼႆႉၵေႃႈၵေႃႉၼိုင်ႈဝႃႈ။ ၵမ်းၼႆႉႁႃမႃးၼႆႉ ၵွပ်ႈပိူဝ်ႈယူႇႁေႃယူႇႁိူၼ်းၼၼ်ႉ ယူႇၸွမ်းဝၢၼ်ႈၸွမ်းၶူင်ႇၵေႃႈ ပိူၼ်ႈၸိူၵ်ႈဝႃႈ ယူႇၸွမ်းပေႃႈၸွမ်းမႄႈၵေႃႈ ပဵၼ်ဢၼ်ႁွၼ်ႉဢၼ်မႆႈဢၼ်လိူတ်ႇဝႃႈ ဝႃႈယၢပ်ႇလိူဝ်ၵမ်းၼၼ်ႉၼႃႇ ၶဝ်ႈမႃးၼႂ်းသႃႇသၼႃႇဝႃႈ။ ၵမ်းၼႆႉထႅင်ႈပိူင်ၼိုင်ႈမႃးၼႆႉၵေႃႈ ပိူဝ်ႈပၢႆႈသိုၵ်းဝႃႈ ၵူဝ်လႆႈပဵၼ်သိုၵ်းဝႃႈ ၶဝ်ႈမႃးၼႂ်းသႃႇသၼႃႇၵေႃႈမီးဝႃႈ။ မၢင်ၵေႃႉသမ်ႉ ၽိတ်းဢုပတေႇၵူတ်းမၢႆဝၢၼ်ႈမိူင်းဝႃႈ ယူႇဢမ်ႇလႆႈဝႃႈ ၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈမီးဝႃႈ။ ၵမ်းၼႆႉသမ်ႉထႅင်ႈၵေႃႉၼိုင်ႈ ၶီႈၶၢၼ်ႉဝႃႈ ႁဵတ်းၵၢၼ်ၵေႃႈ ပေႃးႁႂ်ႈပိူၼ်ႈၵႂႃႇႁဵတ်းၵၢၼ်ၵေႃႈ သမ်ႉၶီႈၶၢၼ်ႉဝႃႈ။ ဢၼ်ၼႆႉၵေႃႈ ၶဝ်ႈမႃးၼႂ်းသႃႇသၼႃႇ မီးလၢႆၸဝ်ႈလၢႆပႃးၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၵိုင်ႇထိူၵ်ႈဝႆႈ ၵိုင်ႇထိူၵ်ႈဝႆႈသႃ ၵိုင်ႇထိူၵ်ႈဢၼ်ပၼ်ပူႇၸေႃႇ ၵိုင်ႇထိူၵ်ႈဢၼ်ႁဝ်းလႆႈဝႆႈလႆႈသႃလႄႈ ၵိုင်ႇထိူၵ်ႈဢၼ်ႁဝ်းလႆႈလူႇ ပတ်ႉၸယသီႇပိူင်သီႇပႃးၼၼ်ႉ သမ်ႉပဵၼ်မဵဝ်းႁိုဝ်။ မီးယူႇသွင်ၸဝ်ႈၵူၺ်းၼႆဝႃႈ။ ဝုၼ်ၸဝ်ႈပရိယတ်ႉလႄႈ ပတိပတ်ႉၵူၺ်းၼႆဝႃႈ။ ဢၼ်ၼၼ်ႉ ပေႃးႁဝ်းလူႇၵေႃႈ ႁဝ်းဢမ်ႇသုမ်းဝႃႈ။ မိူၼ်ၼင်ႇႁဝ်းမီးၸိူဝ်ႉၽၼ်းလီယဝ်ႉ ႁဝ်းၵႂႃႇပုင်ႇၺႃးၼႃးလီလီၼင်ႇၵဝ်ႇဝႃႈ။ ၶဝ်ႈမၼ်းၵေႃႈၸၢင်ႈမၢၵ်ႈၼင်ႇၵဝ်ႇဝႃႈ။ ပေႃးပဵၼ်ၼၼ်ၼႆ ပေႃးၵႂႃႇလူႇၺႃး ဢၼ်ဝုၼ်ၸဝ်ႈဢၼ်တူၺ်းပေႇတၢင်ႇၵႃႇလႃႇၸိူဝ်းၼၼ်ႉ တႆႈတဵၼ်းတႆႈဢၢင်းၸိူဝ်းၼၼ်ႉ ပွင်ႇဝႃႈ တႃႇၵႂႃႇလူႇသြႃႇပေႇတၢင်ႇၵေႃႈ မိူၼ်ၵၼ်ၼႃႇဝႃႈ။ ဢၼ်ၼႆႉၵေႃႈ မၼ်းလီၼေႃႈ ဝႃႈၵၼ်ၼမ်ၵေႃႈ ဢၼ်ႁဝ်းလူဝ်ႇမီးၺၢၼ်ႇပိင်ႇၺႃႇ တၢင်းႁူႉတၢင်းမေႃ လူဝ်ႇလႆႈၶတ်းၸႂ် ၼႂ်းၵၢၼ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်ဢၼ်ႁဝ်းထုၵ်ႇလီႁဵတ်းတႄႉၵေႃႈ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ပဵၼ်ၵၢၼ်ဝိပတ်ႉသၼႃႇၼႆႉ ဢၼ်ၼႆႉမျၢတ်ႈလိူဝ်ပိူၼ်ႈ။ ႁဝ်းလူဝ်ႇၶတ်းၸႂ်ႁဵတ်းဢၼ်ၼႆႉ ၼႆႉၸင်ႇလႆႈၵိုင်ႇတၢၼ်ႇ ႁဝ်းလႆႈမႃးၶဝ်ႈၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ။ ဢၼ်ၼႆႉၵေႃႈ လီဢဝ်ၶဝ်ႈဢူၵ်းၶဝ်ႈၸႂ်ၼင်ႇၵဝ်ႇ။ မိူၼ်ၼင်ႇဢၼ်ၵူၼ်းႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼၼ်ႉ ၵွပ်ႈပိူဝ်ႈသင် ၼႂ်းၵၢၼ်ႁဵတ်းၵၢၼ်ဝိပတ်ႉသၼႃႇ ၵၢၼ်ႁဵတ်းပရိယတ်ႉလႄႈ ပတိပတ်ႉၼၼ်ႉၼႆႉ မၼ်းဢမ်ႇၸႂ်ႈဝႃႈ ပုၼ်ႈတႃႇမႄႈၶၢဝ် ၸဝ်ႈသင်ႇၶႃႇရႁၢၼ်းၶဝ်ၵူၺ်း။ တၵႃႇယိင်း တၵႃႇၸၢႆးႁဝ်းၶဝ်ၼႆႉ ပေႃႈဢွၵ်ႇမႄႈဢွၵ်ႇႁဝ်းၶဝ်ၼႆႉၵေႃႈ မီးသုၼ်ႇလႆႈသုၼ်ႇပဵၼ်ၼင်ႇၵဝ်ႇဝႃႈ။ တြႃးၼႆႉ မၼ်းဢမ်ႇၸႂ်ႈဝႃႈ ဝုၼ်ၸဝ်ႈၵူၺ်းဝႃႈႁဵတ်းလႆႈ၊ ၵူၼ်းႁိူၼ်းၵေႃႈႁဵတ်းလႆႈဝႃႈ။ ၼႆႉၵေႃႈ မိူၼ်ႁဝ်းမႃးဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼၼ်ႉၼႃႇ။ ၵွပ်ႈပိူဝ်ႈၶႂ်ႈၸိမ်းတူၺ်းဢရသၢတ်ႈၼၼ်ႉၼႃႇ ပွင်ႇဝႃႈ ၼင်ႇဢၼ်ၸဝ်ႈၶဝ်လႆႈႁဵတ်းၵၢၼ်တြႃးၼၼ်ႉ မၼ်းပဵၼ်ႁိုဝ်ဝႆႉၼႆ။ မၼ်းပျေႃႇႁႃႉ မၼ်းတုၵ်ႉၶႁႃႉ မၼ်းလီႁႃႉ မၼ်းၶူမ်ႁႃႉ မၼ်းၸဵမ်းႁႃႉၼၼ်ႉၼႃႇ။ ၶႃႈၵေႃႈၶႂ်ႈၸိမ်းတူၺ်း ၶူမ်ၵေႃႈႁိုဝ်ပေႃးႁူႉၶူမ် ၸဵမ်းၵေႃႈႁိုဝ်ပေႃးႁူႉၸဵမ်းၼႆလူးၼႆ။ တၵႃႇၶဝ်ဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈၶႂ်ႈၸိမ်းတူၺ်း ၶႂ်ႈႁဵတ်းတူၺ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈလူဝ်ႇယွၼ်းဢဝ်ၶေႃဢဝ် ထၢင်ႇဝႃႈမၼ်းမီးတီႈဝုၼ်ၸဝ်ႈ မၼ်းဢမ်ႇၸႂ်ႈလူး။ ၼိပ်ႉပၢၼ်ႇၼႆႉမီးတီႈဝုၼ်ၸဝ်ႈ ပေႃးဝုၼ်ၸဝ်ႈပၼ်ၵေႃႈလႆႈ မၼ်းဢမ်ႇၸႂ်ႈၼႃႇ။ ႁဝ်းၵေႃႈၶႂ်ႈၸိမ်းတူၺ်း ၶႂ်ႈၸၢမ်းတူၺ်းၼၼ်ႉၼႃႇၼေႃႈ တွၼ်ႈတီႈမႃးႁဵတ်းၵၼ်ၼႃႇ။ မၼ်းမီးတီႈဝုၼ်ၸဝ်ႈၼၼ်ႉၼႃႇ မၼ်းမီးတီႈႁဝ်းလူဝ်ႇႁဵတ်း ႁဝ်းလူဝ်ႇႁႃဢဝ် ႁဝ်းလူဝ်ႇၶတ်းၸႂ်ဢဝ်။ ပိူၼ်ႈဝႃႈၽဵတ်း ႁဝ်းယႃႇပေယုမ်ႇတိူဝ်ႉ ပေႃးႁဝ်းဢမ်ႇပႆႇၵိၼ်တူၺ်း။ မၢၵ်ႇၽိၵ်ႉဢၼ်ဝႃႈၼၼ်ႉ မၼ်းၽဵတ်းၼႃႇၼႆ ႁဝ်းယႃႇပေၼႅတ်ႈယုမ်ႇ ႁဝ်းၵိၼ်တူၺ်း ပေႃးမၼ်းၽဵတ်းၵေႃႈဝႃႈၽဵတ်းဢႃႈ။ ၼမ်ႉၽိုင်ႈဢၼ်ဝႃႈၼၼ်ႉ မၼ်းဝၢၼ်ၼႃႇၼႆၵေႃႈ ယႃႇပေၼႅတ်ႈယုမ်ႇဝႃႈ ပေႃးႁဝ်းဢမ်ႇပႆႇၸိမ်းတူၺ်း။ ၼမ်ႉၽိုင်ႈၼႆႉ မၢင်မဵဝ်းၵေႃႈဝၢၼ်ဢႃႈ မၢင်မဵဝ်းၵေႃႈသမ်ႉသူမ်ႈၼင်ႇၵဝ်ႇ မၢင်မဵဝ်းၵေႃႈသမ်ႉၶူမ်ဝႃႈၼႆ။ ၼမ်ႉၽိုင်ႈၼႆႉ ၶူမ်ၵေႃႈမီး သူမ်ႈၵေႃႈမီးဝႃႈ ၸဵမ်းၵေႃႈမီးဝႃႈ ၼမ်ႉၽိုင်ႈၵေႃႈ ယႃႇပေၼႅတ်ႈယုမ်ႇဝႃႈမၼ်းၸဵမ်းဝႃႈ။ ဢၼ်ၸဵမ်းၵေႃႈမီး ဢၼ်ၶူမ်ၵေႃႈမီးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ႁဝ်းၵေႃႈမီးသုၼ်ႇလႆႈသုၼ်ႇပဵၼ်။ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇတႄႉၼႆတႄႉၵေႃႈ ႁဝ်းၵေႃႈလူဝ်ႇလႆႈမႃးႁဵတ်းၵၢၼ်တြႃး ယၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ပုတ်ႉထၽႃႇသႃႇဢၼ်ဝႃႈၼၼ်ႉ ပုတ်ႉထပဵၼ်ၵေႃႉႁူႉၵေႃႉတိုၼ်ႇ ႁူႉဝႃႈတုၵ်ႉၶပဵၼ်ဢၼတ်ႉတၼႆႉ ပဵၼ်ပုတ်ႉထဝႃႈ။ ၽႃႇသႃႇ ၸႅင်ႈလႅင်းတီႈၵတ်းယဵၼ် ၸႅင်ႈလႅင်းတီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်ႈသၼ်ႇ ဢၼ်မၼ်းႁွၼ်ႉမၼ်းမႆႈယူႇၼၼ်ႉ ယင်းႁူႉဝႃႈမၼ်းပဵၼ်ဢၼတ်ႉတ ႁွင်ႉဝႃႈၸႅင်ႈလႅင်းဝႃႈ။ ၸဵပ်းပေႃးတၢၼ်ႇၼၼ်ႉ ယင်းဝူၼ်ႉဝႃႈပဵၼ်ဢၼတ်ႉတလႆႈ၊ တုၵ်ႉၶပေႃးတၢၼ်ႇၼၼ်ႉၵေႃႈ ယင်းဝူၼ်ႉဝၢင်းပဵၼ်ဢၼတ်ႉတလႆႈ။ ၵူႈပွၵ်ႈၼႆႉ ပေႃးႁဝ်းဢမ်ႇပႆႇႁဵတ်းၵၢၼ်တြႃးၼႆတႄႉၵေႃႈ ပေႃးမၼ်းၸဵပ်းမႃးၵေႃႈ ဢဝ်ၸႂ်ႁဝ်းဝႃႈလူး ၽိုၼ်ႉၵႂႃႇ ၽိုၼ်ႉမႃး ၽိုၼ်ႉၵႂႃႇ ၽိုၼ်ႉမႃးၼၼ်ႉၼႃႇ။ ပေႃးၼင်ႈ ပေႃးၵူၼ်ႉၼႆ လုၵ်ႉပၼ်ၼႆ ပႆပၼ်ၼႆ ပေႃးပႆမႃး ပေႃးၵူၼ်ႉသမ်ႉ ၼင်ႈပၼ်ၼႆ လုၵ်ႉပၼ်ၼႆ ၸုၵ်းပၼ်ၼႆ ၼွၼ်းပၼ်ၼႆလူး မၼ်းပၢႆႈမၼ်းသေႇသေႇၼၼ်ႉၼၼ်ႉ။ ၵေႃႈလႆႈႁဝ်းမႃးႁဵတ်းၵၢၼ်ဝိပသ်သၼႃႇ ဢၼတ်ႉတဝိပသ်သၼႃႇယဝ်ႉၼႆ ႁႂ်ႈမၼ်းပဵၼ်ၸိူင်ႉၼၼ်။ ၼႂ်းၶၢဝ်းတဵၼ်းႁဝ်းၼင်ႈတြႃးၼႆႉ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈ ၶႂ်ႈမိူၺ်ႈ ၶႂ်ႈၵႅၼ်ႇၵိူဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶ တုၵ်ႉၶၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ပဵၼ်ၸၢဝ်းပုတ်ႉထသႃႇသၼႃႇၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ႁႂ်ႈႁဝ်းပေႃးၶဝ်ႈဢူၵ်းၶဝ်ႈၸႂ် ႁႂ်ႈႁဝ်းပေႃးမီးလွင်ႈတၢင်းၼမ်ႉၵတ်ႉၶတ်းၸႂ် ႁင်းၽႂ်ႁင်းမၼ်း။ ထိုင်တၢၼ်ႇတီႈဢၼ်ႁဝ်းမႃးပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၼမ်လွင်ႈမၼ်းတႄႉၵေႃႈ ႁဝ်းလူဝ်ႇမီးဢူၺ်းၵေႃႉထမ်ႇမ မီးသူၺ်ႇလီၼၼ်ႉၼႃႇ။ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ၵွပ်ႈပိူဝ်ႈပေႃႈၸဝ်ႈ ၼၢင်းဝိသႃၶႃႇၼၼ်ႉ ၵွပ်ႈပိူဝ်ႈလႆႈပိုင်ႈဢိင်လိူဝ်သေ လုၵ်ႈပႂ်ႉလႄႈ ပေႃးလႆႈတြႃးၵႂႃႇ ပေႃးဢဝ်လုၵ်ႈပႂ်ႉႁဵတ်းပဵၼ်မႄႈလႆႈၼၼ်ႉ ၵွပ်ႈပိူဝ်ႈဢရသႃႇ ၼမ်ႉၸဵမ်းဝၢၼ်တြႃးၼႆႉ မၼ်းမျၢတ်ႈပေႃးတၢၼ်ႇၼၼ်ႉ ၵွပ်ႈပိူဝ်ႈလႆႈႁဵတ်းၵေႃႉၵူၼ်းလီၼႃႇ တေယူႇၸွမ်းႁိမ်းႁွမ်း ၵူၼ်းလီၼၼ်ႉၼႃႇ။ ၵူၼ်းလီယူႇတီႈလႂ်ၵေႃႈ မၼ်းၵေႃႈလီၼၼ်ႉၼႃႇ။ ပေႃးဝႃႈ ပေႃးႁဵတ်းၵေႃႉၵူၼ်းမိူၵ်ႈၵေႃႈ ႁဝ်းမိူၵ်ႈၼၼ်ႉၼႃႇ။ ဢသေႇဝၼႃႇၸ ၼၼ်ႉၼႃႇ ႁဵတ်းၵေႃႉၵူၼ်းမိူၵ်ႈၵေႃႈ ပဵၼ်ၵူၼ်းမိူၵ်ႈၼၼ်ႉၼႃႇ။ ပၼ်ႇတိတႃႇၼၼ်ႇၸ ႁဵတ်းၵေႃႉၵူၼ်းလီၵေႃႈ ပဵၼ်ၵူၼ်းလီၼၼ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ဢၼ်လႂ်လီ ပေႃးလီၼမ် ပေႃးႁဝ်းပဵၼ်ၵူၼ်းတီႈဢမ်ႇလီ ႁဝ်းၵေႃႈႁဵတ်းၵေႃႉၵူၼ်းလီၼမ် ႁဝ်းၵေႃႈပဵၼ်ၵူၼ်းလီၼႃႇ။ ႁဝ်းပဵၼ်ၵူၼ်းတီႈဢမ်ႇယၢမ်ႈႁဵတ်းတြႃးၼႆႉ ပေႃးႁဝ်းယၢမ်ႈမႃးၽိုၵ်းႁဵတ်းၵေႃႉၵူၼ်းႁဵတ်းတြႃးၼႆႉၵေႃႈ ႁဝ်းၵေႃႈၸၢင်ႈမေႃႁဵတ်းတြႃးၵႂႃႇၸွမ်းၶဝ်။ ပေႃးဢတ်ႉတၼမ်ၵေႃႈ ပေႉဢၼတ်ႉတပႅတ်ႈ။ ပေႃးၽႂ်ၼမ်ၵေႃႈ မၼ်းပေႉၼၼ်ႉၼႃႇ။ ပေႃးဢတ်ႉတၼမ် ႁဝ်းသမ်ႉပဵၼ်ဢၼတ်ႉတ၊ ၵႂႃႇႁဵတ်းၵေႃႉဢတ်ႉတၼမ်ၵေႃႈ သမ်ႉပဵၼ်ဢတ်ႉတၵႂႃႇၼၼ်ႉၵေႃႈ ၽႂ်ၼမ်ၵေႃႈ မၼ်းပေႉ။ ပေႃးဢၼတ်ႉတၼမ် ႁဝ်းသမ်ႉဢတ်ႉတ၊ သမ်ႉၵႂႃႇႁဵတ်းၵေႃႉဢၼတ်ႉတၼႆၵေႃႈ ႁဝ်းၵေႃႈပဵၼ်ဢၼတ်ႉတၼၼ်ႉၵေႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆၵေႃႈ ၵွပ်ႈပိူဝ်ႈ ႁႂ်ႈဢဝ်ဢတ်ႉတ တိတ်ႉထိ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းႁဝ်းၼႆႉ ဢဝ်ဢွၵ်ႇ။ တီႈဢၼ်ႁဝ်း တေၸပ်းၵပ်းမႃး ပီယၢဝ်းၶၢဝ်းႁိုင်၊ တီႈဢၼ်ႁဝ်းၸွမ်းဢူၵ်းၸွမ်းၸႂ် တီႈမၼ်းၸီႉသင်ႇႁဝ်း ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ႁဝ်းတေ ၸွမ်းဢူၵ်းၸွမ်းၸႂ်မၼ်းလႆႈၼၼ်ႉ ၼင်ႇႁဝ်းပေႃးတေၸွမ်းဢႃႇရူဝ်ႇၵၢင်ၸႂ်မၼ်းလႆႈၼၼ်ႉၼႆၵေႃႈ မၼ်းၵေႃႈၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈၵူႈမဵဝ်း။ တၢင်းၼႆႉ ႁဝ်းသမ်ႉမႃးသၢၼ်ၶတ်းမၼ်း ဢမ်ႇၸွမ်းဢူၵ်းၸွမ်းၸႂ် ဢမ်ႇဢဝ်မၼ်းဝႃႈ မၼ်းဝႃႈပဵၼ်ႁူဝ်ပဵၼ်ၶႃ ပဵၼ်မိုဝ်းပဵၼ်တူဝ်ပဵၼ်ၸႂ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းပိၼ်ႇတၢင်းႁၼ် တိုၵ်းသႂ်ႇမၼ်းဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ်။ ၵွပ်ႈပိူဝ်ႈသင်လႄႈဝႃႈ မၼ်းဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်။ ပေႃးမၼ်းမီးၼႆ မၼ်းယႃႇပေၸဵပ်း မၼ်းယႃႇပေထဝ်ႈ မၼ်းယႃႇပေပဵၼ်။ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးၼၼ်ႉၼႃႇ မၼ်းၸင်ႇတေထဝ်ႈပဵၼ်ယူႇတိၵ်းတိၵ်း။ မၼ်းမီးတီႈလႂ်လႃႇ သမ်ႉၶိုၼ်းထဵင်မၼ်း။ ပေႃးတၢင်းႁၼ်မၼ်းမၢၼ်ႇမႅၼ်ႈမႃးယဝ်ႉၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် မၼ်းဢမ်ႇၸၢင်ႈသေႃႇသူၼ်းၸိူင်ႉႁိုဝ်။ မၼ်းၶႂ်ႈဝူၼ်ႉၽိတ်းၵေႃႈ ဢဝ်တၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ သႂ်ႇၶဝ်ႈၸွမ်းမၼ်း။ ပေႃးမၼ်းႁၼ်ၽိတ်း မၼ်းတိုၼ်းဝူၼ်ႉၽိတ်းဢႃႈ မၼ်းၸွမ်းၵၼ်ၵမ်းလဵဝ်။ ပေႃးဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်ၵေႃႈ မၼ်းၶႂ်ႈႁႂ်ႈႁဝ်းၼိုင် ႁဝ်းၽိုၼ်ႉ ႁဝ်းတူင်ႉ ႁဝ်းၶၢႆႉ ႁဝ်းယၢႆႈ ႁဝ်းပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းဢႃႈ။ တၢင်းႁၼ်မၢၼ်ႇမႅၼ်ႈ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ တၢင်းဝူၼ်ႉမၢၼ်ႇမႅၼ်ႈ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ ႁဝ်းႁဵတ်းၸိူင်ႉၼႆ ႁဵတ်းၵၢၼ်ၵႂႃႇၸိူင်ႉၼႆ တိၵ်းတိၵ်းၵေႃႈ မၼ်းၵႃႈၵႃႈတေလႆႈ ယွမ်းလူင်း ၵႃႈၵႃႈတေလႆႈဝဝ်လူင်း ၵႃႈၵႃႈတေလႆႈတူၵ်းလူင်းၵူၺ်းၼင်ႇၵဝ်ႇ။ ၸင်ႇဝႃႈ ထမ်းမီးၼႆ ႁႂ်ႈႁဝ်းပေႃးႁၼ် ႁၼ်ယၢင်ႇႁၼ်တုၵ်ႉၶ တီႈမၼ်းၸဵပ်း မၼ်းသႅပ်ႇ မၼ်းမႆႈယူႇၼႆႉ မၼ်းၶၢၼ်ၸႂ်ပဵၼ်တုၵ်ႉၶ။ တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းၼၼ်ႉၵေႃႈဢမ်ႇမီး ဢၼတ်ႉတ။ ၵဝ်ၼၼ်ႉၵေႃႈ မၼ်းဢမ်ႇမီး ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။